ၵေႃးၵႃႇယႃႇ သီႇၼိမိတ်ႈ သၵ်ႉၵရဵတ်ႈ ပီမိူင်းဝႃႉ ၶိုၼ်ႈလႆႈ 1340 သၢင်ႈၼႃႈၽြႃးယဝ်ႉ လႆႈမႃး 2522 ပီယဝ်ႉၼႆႉ။ ၼႆႉ ၼႆႉပီၼႆႉ ဢၶႂၢင်ႉဢၶႃႇ ၶွတ်ႇတွင်ႇထိုင်မႃး ၸမ်ၶဝ်ႈဝႃႇၶဝ်ႈၵမ်ယဝ်ႉ။ လိူၼ် 8 ၵေႃႈ ထၼူမ်ဢဝ်ၸိုင်ႈၶိုၼ်ႈမႃး လႆႈ 2 ဝၼ်းမိူဝ်ႈၼႆႉ။ ပေႃးမီးဢၵျွင်းဢေႃႈ တေလႆႈမီးဢၵျူဝ်း။ ဢၵျွင်းလွင်ႈသင်ၼႆ လႆႈၽႅဝ်မႃး သိုင်ႇတိူင်းဝဵင်းလူင်မိူင်းပၼ်ႇ ၼႂ်းဝၼ်းမိူဝ်ႈၼႆႉၼႆႉ ဢၵျွင်း ၵွပ်ႈပိူဝ်ႈ ပထမ ၸိုဝ်ႈၸွႆႈ တၵႃႇဢူးယီႈ တၵႃႇဢူးယီႈ ၶႂ်ႈၵုသူဝ်ႇလူႇတၢၼ်း ၶၼ်ႇတႃႇတႂ်ႈ သိမ်ႇသမုၵ်ႉလူင် ဝႃႈၼႆသေ ယၢင်ႇမိူဝ်းၽိတ်ႈပၢင်းဢဝ် ယႃႇသင်ႇၶႃႇၸဝ်ႈ ၼႂ်း တိုၵ်ႉၵမ်ႇမထၢၼ်း တိုၵ်ႉၵျွင်းပိတၵတ်ႈ ယိူင်းပၢင်လူင်ႁေ သြႃႇတပႄး လႆႈၵျွၵ်ႉၽႅဝ်မႃး 12 ပႃး ၸဝ်ႈလၢင်းၵူၺ်း ၵျွင်းလူင်ၶဝ်ၸဝ်ႈ သွင်ပႃး 14 ပႃး ဢိၵ်ႇလူၺ်ႈ သြႃႇသင်ႇၶႃႇၸဝ်ႈမိူင်းပၼ်ႇ တုလတၼ်ႇတိၵ တီႈၸမ်တီႈၵႆတင်းလၢႆ သြႃႇတပႄး လႆႈမႃးယူႇဝႃႈပႃးၽွင်ႈၵၼ်လႄႈ လႆႈမႃးၵုသူဝ်ႇႁဵတ်းပဵၼ် သိမ်ႇသမုၵ်ႉလူင် တၼ်ႇတိၵျွင်းၶမ်း မိူင်းပၼ်ႇ ဝၼ်းမိူဝ်ႈၼႆႉ လႆႈမႃးၵုသူဝ်ႇ ၼုၵ်ႉထွတ်ႇ သိမ်းမႄး ၼႃႈလီသိမ်ႇ ႁႂ်ႈပေႃးတၢၼ်ႇလႅၵ်ႈ ၵုၵ်ႉၵုၵ်ႉၸႃႉၵၢင်ႈယၢၼ်ၼႆ သင်ႇၶႃႇၸဝ်ႈ လႆႈမႃးႁဵတ်းၵၢၼ်ၵရုၵၢမ်ႇ ၵၢမ်ႇၼၵ်းၵၢမ်ႇၼႃ ၵၢမ်ႇလီၵၢမ်ႇထွတ်ႈၵၢမ်ႇမျၢတ်ႈ မႂ်းသၢင်ႈႁႂ်ႈလႆႈပွင်လႄႈ ၶၼ်ႈၼႆႉ တႃႇၵႃႇတႃႇယိၵႃႇမ ပွင်သူႇတေႃႇၵွင်းတၸု မိူင်းပၼ်ႇ ႁႂ်ႈလႆႈထွမ်ႇတြႃးၼႆ ၸဝ်ႈသြႃႇ မုၼ်ၸဝ်ႈႁဝ်း ၵျွင်းၶမ်း သမ်ႉပၢဝ်ႇသေႃႇဢေႃႈၼေႃႈ၊ တင်းပႃးၼႂ်းၵႃႇၶဝ်ပၢဝ်ႇသေႃႇ။ ၸဝ်ႈသြႃႇတေႃႇမိူင်းၼွင် တေႁေႃးပၼ်တြႃးဝႃႈ ႁဝ်းၵေႃႈဢမ်ႇဝႃႈ ပွၵ်ႈပဵၼ်ဢလူဝ်ႇၶဝ်ၸဝ်ႈဝႆႉၼေႃႈ ၼႃႇ။ ႁဝ်းတေႁေႃးပၼ်တြႃးသူၼႆႉ ဢမ်ႇဝႃႈပွၵ်ႈဝႆႉဢလူဝ်ႇၶဝ်ၸဝ်ႈၼႆၼႃႇ။ ၼၼ်ႉတႄႉ လႅၼ်တၵႃႇၶဝ်ဝႃႈၼၼ်ႉ ပဵၼ်လႅၼ်တၵႃႇၶဝ်ၼေႃႈ ႁဝ်းတေႁေႃးပၼ်တြႃးၼႆႉ ၵူၺ်းၼႃႇ တြႃးၼႆႉတႄႉ တေႁေႃးတြႃးဢီႈသင်ၼႆၵေႃႈ တြႃးမီးငဝ်ႈမီးပၢႆဝႆႉ ၸဵၼ်ႇၸႃႇလႄႈသင် ႁေႃးတြႃးၵၢၼ်ပဵၼ်ၼႆဝႃႈ ၼႃႇ။ ပေႃးၵၢၼ်ပဵၼ်ၼႆႉ ပဵၼ်သင်လႃႇ တၵႃႇႁဝ်းဢႃႈ၊ ပေႃးၵၢၼ်ပဵၼ် ပဵၼ်ၶဝ်ႈပိူၵ်ႇၵၼ်ၼေႃႈ၊ ဢဝ်ၵႃႈသွမ်ႈၼႂ်းၼႃး ယိုၼ်းပဵၼ်ၶဝ်ႈပိူၵ်ႇမႃးမိူဝ်ႈ ၵၢၼ်ပဵၼ်ၼႆႉ ၶမ်ႈၼႆႉ ဢၼ်ၸဝ်ႈၵေႃႈ လႆႈမႃးပူႇၸႃႇမဵတ်ႉတႃႇ ႁေႃးပၼ်တြႃး ယၢမ်ႈႁေႃးၵေႃႈ ဢွၼ်ႁဵတ်းၼႆတႄႉ ၵေႃႈယၢမ်ႈႁေႃးမႃးဢေႃႈ။ တီႈၵျွင်းယႃႇတႃႇၼႆႉ ပေႃးမႅၼ်ႈသွင်ပွၵ်ႈဢေႃႈ ၸဵၼ်ႇၸႃႇလူၺ်ႈ မိူဝ်ႈပူၼ်ႉယၢပ်ႇၶၢမ်ႇ ၸိူဝ်းၵမ်ႇမထၢၼ်းၼႂ်းၼိဝ်ႉၼၼ်ႉၵေႃႈ လႆႈမႃးႁေႃးပွၵ်ႈၼၼ်ႉၼႃႇ။ သင်ဝႃႈပဵၼ်လၢႆပွၵ်ႈလၢႆၽဝ်ႇၵၼ်ၼၼ်ႉၵေႃႈ ႁေႃးယဝ်ႉ တၵႃႇတၵႃႇမၶဝ် ယၢမ်ႈထွမ်ႇပေႃးၶၢၼ်ႉယိၼ်းယဝ်ႉ ၼႆ ၶႃႈၼႆႉ မႃးႁေႃးထႅင်ႈၼႆ ႁေႃးၵႃႈပဵၼ် ၵႃႈမၼ်းပဵၼ်ၵႂႃႇၼႆ ပၼ်ႇသုင်ႇဢမႃႉ ဢိတ်းဢွတ်း မၼ်းမိူၼ်ႁိုဝ်ၼႆ မၼ်းၼႆႉ ၵႃႈယႂ်ႇၶၼ်ၼႃႇမႃးၼႃႇ တၢၼ်ႇလႂ်ဢမ်ႇၸႂ်ႈ။ ဝၼ်းၼိုင်ႈလႄႈဝၼ်းၼိုင်ႈၼႆႉ ၵွႆးပဵၼ်ဢူဝ်ႇပဵၼ်ထဝ်ႈဝႆႉ ထဝ်ႈၼႆယဝ်ႉ သဵင်ၵေႃႈမွၵ်ႇလီ သဵင်ဝႃႈလူမ်းဝႃႈ ဢၼ်မၼ်းမိူၼ်ၼင်ႇပၵ်းၵဝ်ႇပိူင်ၵဝ်ႇ မၼ်းမိူၼ်လႆႈသေမဵဝ်းယဝ်ႉၼႆ ဢၼ်ထဝ်ႈလႄႈဢၼ်လီ မီးပႃမုင်းဝႆႉဢႃႈ ပိူၼ်ႈဝႃႈ မီးပႃမုင်းဝႆႉ ၼိုင်ႈထဝ်ႈၼိုင်ႈလီ ၵူၼ်းၼႆႉ မၼ်းထဝ်ႈမႃး မၼ်းမီးသင်မဵဝ်းယဝ်ႉဢႃႈ ႁူၵေႃႈၼႃ တႃၵေႃႈငူဝ်း ထဝ်ႈၼႃ ထဝ်ႈၼႃ ဢူဝ်ႇသတႃႇၸဝ်ႈႁွတ်ႈ ၸဝ်ႈဢူႈပၢႆးတွင်ႇ ၸဝ်ႈလီၼွင်ႉၸဝ်ႈတႄႉၸဝ်ႈၼေႃႈ ႁူၵေႃႈၼူၵ်ႇၼႃႇ ၽႂ်ႁွင်ႉၼၼ်ႉၼေႃႈ တႃၵေႃႈမူၼ်ႇပျႃႇႁႃပူႇၺႃႇၵိူဝ်ႇ ၺႃးႁဝ်းၼႆႉၼေႃႈၼႃႇ ပဵၼ်ၵူၼ်းထဝ်ႈပႂ်ႉၸိူဝ်းၼႆႉ သင်ပဵၼ်ၵူၼ်းၼႆႉၼႆ ပေႃးလုၵ်ႈဢွၼ်ႇႁႂ်ႈမႃးလႄႈ တၢဝ်းတိဝ်းႁႃၸိူၵ်ႈဢူႈၵၼ်ၼၼ်ႉဝႆႉၼႃႇ ၵေႃႈၼႆႉမၼ်းယူႇၵျွင်းၼႆႉၵေႃႈ ပေႃးပွင်ႇၽြႃးသင်ယဝ်ႉၼႆ ၵူၺ်းၵႃႈ ပွင်ႇၽႃႇသင်ႁေႃးၵေႃႈ ဢိတ်းၵေႃႈ ယွတ်ႈထမ်ႇမကထိတပုၵ်ႉၵူဝ်ႇ ၼမ်ၵျႃႉၼႃႇ ၸဝ်ႈၼၼ်ႇတႃႇတိရိ ငွၵ်ႈမႆႇၼၼ်ႉ သ ၸၢင်ႈပေႃးလုၵ်ႉၵိုၼ်းၵိုၼ်း လႄႈၵေႃႈ ၶဝ်ပႆႇယၢမ်ႈယိၼ်းၼႆ ပွၵ်ႈၼႃႇ။ ၸဝ်ႈၵိတ်ႉတိ သႃႇရ လၢင်းၶိူဝ်း ၶဝ်ၵေႃႈ ႁူႉၼမ်ၼႃႇ ယၢင်ႇၼၼ်ၼေႃႈ ထမ်ႇမၵတိၵ ၵူၺ်းၵူၺ်း လၵ်း လဵပ်ႈတိတ်းၵွင်း လႄႈ ႁွင်ႉဢူၼ်ႇ ႁဝ်းပဵၼ်လၵ်းႁွင်ႉမၼ်း ဢူၺ်းၵႂႃႇယဝ်ႉၼႆ။ ၵူၺ်းၵႃႈ ႁဝ်းၵေႃႈ ၸူမ်းၸူမ်းသိူဝ်းသိူဝ်း ၵိတ်ႉၸၼႃႇၵၢၼ်ၼႆႉ ပဵၼ်မႃး ၼႃႇၵၢၼ်ဢၼ်ၼႆႉ သင်ၸိူဝ်ႉဝႃႈ ၵၢၼ်တၢင်ႇၸိူဝ်ႉတၢင်ႇပိူင်ၸိုင် မူႇၸဝ်ႈၶဝ် တေဢမ်ႇၽႅဝ်လႆႈဢႃႈ။ ၸမ်ဝႃႈၸမ်ၵမ် ၸိူင်ႉၼႆၼႃႇ။ တၢင်းၵႂႃႇတၢင်းပႆ ဢၵျီႇဢၵျၢၼ်ႇၼႆၵေႃႈ ယူႇၵႂႃႇမိူင်းၵႆ ၽႆးလပ်းၼႆၵေႃႈ မီးလႄႈ သမ်ႉပေႃးၸမ်ၶဝ်ႈဝႃႈၶဝ်ႈၵမ် ဢသုၵ်ႉသၵ်ႉ မႆႈၸႂ်ၼႃႇ လၢႆၸိူဝ်ႉလၢႆလွင်ႈ မႆႈၸႂ်ၼႃႇ လၢႆၸိူဝ်ႉလၢႆလွင်ႈ မီးပဵၼ်ႁႃႈႁူၵ်းပီ ႁႃႈႁူၵ်းၸၢင်းဢဝ် သမ်ႉပေႃးႁိပ်ႈႁိပ်ႈၼႅတ်ႈၼႅတ်ႈလူင်ၼႆၵေႃႈ ၵူၺ်းၵႃႈ ၵိတ်ႉၸၼႃႇၵၢၼ်ဢၼ်ၼႆႉ ငၢႆႈငၢႆႈၵေႃႈဢမ်ႇၸႂ်ႈ ၼႃႈၵၢၼ်ႁဵတ်းသိမ်ႇ ၼႃႈၵၢၼ်ႁဵတ်းသိမ်ႇ မၼ်းဝႃႈၼႆ ၵၢၼ်ၶိုၵ်ႉၶမ်ႈလူင် ဢမ်ႇၽီၵမ်ႇၽႃႇ ၵၢၼ်မီးဢၵျူဝ်းယၢၼ်ႇၼမ်လူင် ဢမ်ႇၽီၵမ်ႇၽႃႇ တႄႉတႄႉလူင် ၶဝ်လႆႈပဵၼ်သိမ်ႇၼိုင်ႈလုၵ်ႈ မၼ်းဝႃႈၼႆၵေႃႈ ဢမ်ႇငၢႆႈ။ ၵူၺ်းၵႃႈ ၽႂ်ဢမ်ႇႁူႉတၢၼ်ႇၵူဝ်းမၼ်းလီလီၵူၺ်းလူင် ဝႃႈၼႆ ဝူၼ်ႉၸိူင်ႉၼၼ်ႁေ တၵႃႇဢူးဢီႇၵေႃႈ တူဝ်မိူဝ်းၽိတ်ႈပၢင်းဢဝ် ၶဝ်သြႃႇသင်ႇၶႃႇတေႃႇၸဝ်ႈ တင်းၸဝ်ႈ ဢုပထႃႇ မုၵ်ႉၸုမ်းသင်ႇၶႃႇ ၸိုင်ႈတႆးႁဝ်း ၵျွင်းပိတၵႃႇတႄႉ ဢိၵ်ႇတင်းလုၵ်ႈၼွင်ႉတပႄး သြႃႇတပႄး ဢွၼ်ၵၼ်မႃး မႃးၸုင်ပူၵ်းၽူပ်ႉၵၼ် မီးဝႃးပႃးၽွမ်ႉ သင်ႇၶႃႇ တမႄႉၵႃႉ တမႄႉၵီႇ ၽွမ်ႉမၼ်းတင်း ရႁၢၼ်းသင်ႇၶႃႇၸဝ်ႈ လႆႈမျွၵ်ႈသိမ်ႇၼႆ ဢၵျူဝ်း လွင်ႈႁဵတ်းသၢင်ႈႁၢင်ႈပွင်ၵၢၼ် ၸိူဝ်းၼႆႉ လၢတ်ႈၵပ်းသိုပ်ႇသၢတ်ႇ လိုပ်ႈလၢပ်ႈၵၼ်ၵႂႃႇ ၸိူင်ႉၼင်ႇၼၼ်ယဝ်ႉဝႃႈ ၵၢၼ်ၼႃႇ မၼ်းပဵၼ်ၵၢၼ် တီႈၵိူတ်ႇသႃႇသၼႃႇ ဝႃႈတီႈတႄႉၼႃႇ တီႈၵိူတ်ႇသႃႇသၼႃႇ တီႈၵိူတ်ႇသႃႇသၼႃႇယဝ်ႉ။ သႃႇသၼႃႇၼႆႉ မၼ်းၵိူတ်ႇပဵၼ်တင်းၸႂ် ၸိူင်ႉၵူၼ်းၵိူတ်ႇ ဝူဝ်းၵိူတ်ႇ ၵႂၢႆးၵိူတ်ႇ ၵိူတ်ႇၸႂ်ႁၢင်ႈမဵဝ်းၼၼ်ႉဢမ်ႇၸႂ်ႈ၊ မိူၼ်ၸိူင်ႉၵူၼ်းၵိူတ်ႇတၢင်းၸႂ်ၼၼ်ႉဢမ်ႇၸႂ်ႈ။ သႃႇသၼႃႇၼႆႉ မၼ်းၵိူတ်ႇတီႈမုၵ်ႉၶပတ်ႉ သိုပ်ႇၵတွင်းတေႃႇ သူပ်းၽႃႇမုၼ်ၶမ်း ၽြႃးပဵၼ်ၸဝ်ႈမႃး ထိုင်မႃး ၽြႃးပဵၼ်ၸဝ်ႈ ပရိနိပ်ႉပၢၼ်ႇ တၢၼ်ႇလိူၼ်ႇလူၼ်ႉ ပူၼ်ႉၶဝ်ႈသူၼ်မႁႃႇၶမ်းၵႂႃႇယဝ်ႉၵေႃႈ ဢၶႂၢင်ႉဢယေးတေႃႇ ဢႃႇၼႃႇတေႇၼႃႇ ၽြႃးပဵၼ်ၸဝ်ႈ ပေႃးသႃႇသၼႃႇၵဝ်ၽြႃး 256 ၼီႈ ၶိုၼ်ႈမိူဝ်းၼိူဝ်ၵႂႃႇ မိူဝ်ႈထႃႇၼၼ်ႉ တႃႇတေႁႃၽၢၼ်ထၢၼ်ႇပႃး သႃႇသၼႃႇၵဝ်ၽြႃးၵႂႃႇ ဢရိယႃႇၶဝ်ၸဝ်ႈ တေဢမ်ႇပႄႉလႆႈယဝ်ႉ။ တေမီးသမုတိယသင်ႇၶႃႇၶဝ်ၸဝ်ႈဝႆႉယဝ်ႉၼႆ ၵေႃႈပဵၼ်ၼႃႈၵၢၼ်တေႃႇၽြႃးပဵၼ်ၸဝ်ႈ ၵၼ်ႇထထူႇရ ဝိပသ်သၼႃႇထူႇရ သွင်ပႃးၼၼ်ႉ ၽြႃးပဵၼ်ၸဝ်ႈ ဢဝ်ဝႆႉ တိတ်ႉတႃႇၼုတိတ်ႉတ တိတ်ႉတႃႇၼုတိတ်ႉတ တပႄးသိုပ်ႇတပႄး တၸ်ႉၸပုတ်ႉတိယႃႇ ဢၼ်ဝႃႈလႄႈ သေ လုၵ်ႈႁၵ်ႉ တပႄးတေႃႇၽြႃးပဵၼ်ၸဝ်ႈ ၸင်ႇပၼ်ဢႃႇၼႃႇတိၵမ ပၼ်ဝႆႉတီႈ တႃႇရႁၢၼ်းသင်ႇၶႃႇၶဝ်ၸဝ်ႈ တႃႇတေႁၢပ်ႇႁၢၼ်ထၢၼ်ႇပႃး ၼႃႈၵၢၼ်သႃႇသၼႃႇၽြႃးပဵၼ်ၸဝ်ႈ ၵၼ်ႇထထူႇရ ဝိပသ်သၼႃႇထူႇရ ၼႆႉ သွင်ပႃး ၼႆယဝ်ႉ။ ၸင်ႇဢမ်ႇၼၢတ်ႈထႃးပၼ်ဝႆႉ မႃးၸိုင် မိူဝ်ႈ ဢသၢၵ်ႈတေႃႇၸဝ်ႈထၢင်ႇသႃးမီးယူႇၼၼ်ႉလႄႈ ထိုင်မိူဝ်ႈ သႃႇသၼႃႇ သၵ်ႉၵရဵတ်ႈလႆႈ 256 ပီမႃး ၽၢႆႇၼႆႉ သမုတိယသင်ႇၶႃႇၶဝ်ၸဝ်ႈ သိုပ်ႇတၢၼ်း သိုပ်ႇတၢၼ်းလၢမ်းၵႂႃႇ ပဵၼ်မႃး ပဵၼ်မႃး တေႃႇပေႃးထိုင်မႃး ၼႆႉ မီးပီၼႆႉ 1340 ၼႂ်းသႃႇသၼႃႇၸင်ႇ ဢွၼ်ပူၼ်ႉမႃးၼႆႉ တေႃႇထိုင်ဝၼ်းမိူဝ်ႈၼႆႉၼႆႉ သႃႇသၼႃႇတီႈၵူႈႁိူင်းပိူင်းသႂ် ၵူႈတီႈၵူႈလႅၼ် တီႈၵူႈႁိူင်းပိူင်းသႂ်မႃး ၵူႈတီႈၵူႈတၢင်း ၵူႈမဵဝ်းၵူႈမိူင်း ၵူႈဝၢၼ်ႈၵူႈၼႃး ၵူႈလၢတ်ႈၵူႈလႃႇ ၵူႈထႃႇၼၼႆႉၵေႃႈ တီႈၵူႈႁိူင်းပိူင်းသႂ်မႃးယူႇယဝ်ႉယဝ်ႉ။ ၵမ်းၼႆႉ သမ်ႉၽႅဝ်မႃးတီႈၼႂ်းၵိုင်ႇတိူင်းမိူင်းပၼ်ႇႁဝ်းၼႆႉၵႂႃႇၼၼ်ႉ ၶႅၼ်းလႆႈတီႈၵူႈႁိူင်းပိူင်းသႂ်ထႅင်ႈ ၸိူင်ႉႁိုဝ်လႃႇ ပေႃးၼႆ ဢၼ်ဝႃႈ သိမ်ႇၼႆႉပဵၼ်တီႈၵိူတ်ႇသႃႇသၼႃႇ ဢၼ်ဝႃႈ ၵျွင်းၼိုင်ႈၵျွင်းၼႆႉ တေလႆႈမီးသိမ်ႇၼႃႇ၊ တေလႆႈမီးသိမ်ႇၼိုင်ႈလင်ဢႃႈ။ ပွင်ၸမ်ၵၼ် သမ်ႉဝႃႈမီးၼႆၵေႃႈ ၵႂႃႇၶိုၼ်ႈ ၵႂႃႇတီႈသိမ်ႇၸဝ်ႈပႃးၼၼ်ႉပႃးၼၼ်ႉႁေ ၵျွင်းၵႆဢမ်ႇၸၢင်ႈ မၼ်းပေႃးၵႂႃႇလႆႈမႃးလႆႈ ဝႃႈၼႆၵေႃႈ လီၵဝ်ႇ လႆႈၵဝ်ႇ။ ပေႃးတေၼိုင်ႈလႆႈလႆႈ ၼိုင်ႈၵျွင်းၼိုင်ႈလင် ၼိုင်ႈလင်ၼႆႉ တေလႆႈမီးသိမ်ႇၼိုင်ႈလင် ၼိုင်ႈလင်။ ႁဵတ်းႁိုဝ်လႃႇ ဝႃႈၼႆ သႃႇသၼႃႇၼႆႉ တေၵိူတ်ႇပဵၼ်ၼႂ်းမၼ်း ရႁၢၼ်းသင်ႇၶႃႇၸဝ်ႈ ဢၼ်ၵိူတ်ႇဢွၵ်ႇမႃးၼႆႉ မၼ်းၵိူတ်ႇဢွၵ်ႇၵႃႈတီႈ တၢင်းတွႆႇဢမ်ႇၸႂ်ႈ၊ မၼ်းၵိူတ်ႇဢွၵ်ႇတီႈသိမ်ႇၼၼ်ႉယဝ်ႉ၊ ၵိူတ်ႇဢွၵ်ႇမႃးတီႈသိမ်ႇၼၼ်ႉ။ တႃႇၶၢမ်ႇၸၢင်ႈၼႆၵေႃႈ ပေႃးဢမ်ႇမီးသိမ်ႇၼႆၵေႃႈ ဢမ်ႇဢွင်ႇမျွၵ်ႈလႆႈ၊ ဢမ်ႇပျေႃႇပျေႉၸုင်ႇလႆႈယဝ်ႉ။ ၶူပ်ႇပီၼိုင်ႈပွၵ်ႈ လိူၼ် 11 လွင်ႈၶမ်ႈ မိူဝ်းတေႃႇလိူၼ် 12 ပုၼ်ႉၼႆႉၸႃႉၼႆႉ တေလႆႈႁဵတ်းၵထိင်ႇၺႃႇယဝ်ႉ။ ပေႃးၼႆ တၵႃႇတၵႃႇမႃႉၶဝ် ၶႂ်ႈလူႇၶႂ်ႈတၢၼ်းၵထိင်ႇၺႃႇ။ ပေႃးဝႃႈလူႇမႅၼ်ႈၼႆ မုၼ်ၸဝ်ႈဢၼ်မီးသိမ်ႇၼၼ်ႉ တေလႆႈပႃးဢဝ်တင်းသင်ႇၵၢၼ်းၸဝ်ႈၵဝ်ႇၼၼ်ႉၼႆၵႂႃႇ ၵႂႃႇႁႃၺႃး သင်ႇၶႃႇၸဝ်ႈဝႃႈ တုၵ်ႉၶတႄႉတႄႉ ၶၢဝ်းယႃႇသီႇမူႇ ဢုတုၵေႃႈပႆႇသဵင်ႈ တေလႆႈၵႂႃႇႁႃၺႃး တၢင်ႇၵၢၼ်ႇတၢင်ႇၵျွင်းဢႃႈ။ မိူဝ်ႈလူႇတႄႉလူႇတၢၼ်းတီႈၵျွင်းႁဝ်းဢႃႈ ပႃးသင်ႇၵၢၼ်းႁဝ်း ယႅပ်ႇယႅပ်ႇၵႂႃႇ ၵႂႃႇႁႃၵျွင်းပုၼ်ႉ ၵျွင်းပုၼ်ႉ ၵျွင်းမီးသိၼ်ၼၼ်ႉၵေႃႈ ၼၼ်ႉၵႂႃႇၺၢပ်ႈၵႂႃႇပုၼ်ႉယဝ်ႉ။ ပေႃးၺၢပ်ႈယဝ်ႉ ၶိုၼ်းပႃးဢူးလူႇၵႂႃႇ ၶိုၼ်းမႃး မႃးၶိုၼ်းတီႈၵျွင်းၼၼ်ႉ ၵျွင်းၸဝ်ႈၵဝ်ႇသွၵ်ႉၵေႇဝၢၼ်ႇ သမ်ႉၶိုၼ်းလႆႈမႃးၶၢင်းတီႈၵျွင်းၼၼ်ႉ တေလႆႈမႃးတုၼ်ႈသင်ႇၵၢၼ်းၼႆသင်ၼႆ တေလႆႈမႃး ၶၢင်းၵထိင်ႇၵႃႈတီႈၵျွင်းႁဝ်းၸဝ်ႈၵဝ်ႇသွၵ်ႉၵေႇဝၢၼ်ႇၼၼ်ႉ မၼ်းယၢပ်ႇယဵၼ်းတၢၼ်ႇၵၼ်ၼၼ်ႉၼေႃႈဝႃႈ။ သိၼ်ၼႆႉ ပေႃးမီးၼွၵ်ႈဝၢင်းၵျွင်းဢၼ်ၼၼ်ႉၼၼ်ႉၵေႃႈဝႃႈ သမ်ႉႁႂ်ႈၶိုၼ်းမႃးၶၢင်းတီႈၵျွင်းႁဝ်းသွၵ်ႉၵေႇဝၢၼ်ႇၼၼ်ႉၼႃႇ။ ၼင်ႇၼၼ်ၼႃႇ ပေႃးမီးၼႂ်းဝၢင်းၵျွင်း မိူၼ်ၸိူင်ႉၼင်ႇၵျွင်းၶမ်း ယၢမ်းတေႃႈလဵဝ် ႁဵတ်းၼႆပေႃးၼႆၸိုင် လူႇၵထိင်ႇဢဝ်ၵေႃႈ ပေႃးၶဝ်ၸဝ်ႈၶဝ်ႈသိမ်ႇဝႃႈၺၢတ်ႈ ရႁၢၼ်းသင်ႇၶႃႇ ၵိတ်ႉၸၶဝ်ၸဝ်ႈပၼ်ၵၼ်ယဝ်ႉ။ ပေႃးၼႆ သင်ႇၵၢၼ်း တုမ်ႉလႄႈသင်ႇၵၢၼ်းမႂ်ႇ တိုၵ်ႉ တုမ်ႉလႄႈသင်ႇၵၢၼ်းၵဝ်ႇ တိုၵ်ႉထၢၼ်ႇသင်ႇၵၢၼ်းမႂ်ႇႁေ ဢၵျၢင်ႉၼႆႉၵႂႃႇ ၼင်ႇၶိုင်ႈၵရိယႃႇ လိၵ်ႈၶၢင်းၵထိင်ႇၼႆႉ ၶၢင်းၼႂ်းသိမ်ႇၼႆႉ ၵမ်းလဵဝ်ယဝ်ႉ။ ရႁၢၼ်းသင်ႇၶႃႇၶဝ်ၸဝ်ႈၼၼ်ႉ ၵထိင်ႇၶျၢမ်းသႃႇလီၼႃႇ ၵထိင်ႇၶျၢမ်းသႃႇလီၼႃႇ။ တႄႇဝႃႈ တီႈသိမ်ႇၼၼ်ႉ ၶၢင်းၵထိင်ႇၵေႃႈ ၶၢင်းၵထိင်ႇၵေႃႈ သမ်ႉဝႃႈလူဝ်ႇသိမ်ႇႁဵင်ၵဝ်ႇယဝ်ႉ။ လူဝ်ႇၶၢမ်ႇၸၢင်ႈမႃး လူဝ်ႇသိမ်ႇၼင်ႇ သမ်ႉလူဝ်ႇသိမ်ႇၼင်ႇၵဝ်ႇ။ တႄႇဝႃႈ ဢထုတ်ႉမျၢတ်ႈ ဢထုတ်ႉထိၵ်ႈ မီးသီႇမဵဝ်းဢႃႈ။ ဢထုတ်ႉထိၵ်ႈသီႇမဵဝ်းၼႆႉ တၵႃႇတၵႃႇမႃႉၶဝ် မၼ်းတႃႇပေႃးလူဝ်ႇလွတ်ႈပႃႇလိသင်လူင်လၢင်ၼေႃႈ။ ႁဝ်းပွင်ႇတႆးႁဝ်းၼႆႉၼႃႇ ႁဝ်းပွင်ႇတႆးႁဝ်း ဢထုတ်ႉထိၵ်ႈသီႇမဵဝ်းၼႃႇ ၸိူင်ႉႁိုဝ်ပေႃးၼႆ ၼိုင်ႈ ဢၼ်ထွတ်ႈမျၢတ်ႈ ၵႄႈလွင်ႈပူၼ်ႉလိူဝ်ၼႃႇၼႆႉ ၼိုင်ႈ လွင်ႈလႆႈလူႇသိမ်ႇမႂ်ႇမဵဝ်းၼိုင်ႈ၊ သွင် လွင်ႈလႆႈၶၢမ်ႇၸၢင်ႈမႂ်ႇမဵဝ်းၼိုင်ႈ၊ သၢမ် လွင်ႈတီႈလႆႈလူႇပိတၵၢတ်ႈမႂ်ႇမဵဝ်းၼိုင်ႈ၊ သီႇ လွင်ႈတီႈလႆႈၶၢင်းၵထိင်ႇမဵဝ်းၼိုင်ႈ။ ၼႂ်းၵႃႈဢႅင်ႇၵႃႇသီႇပိူင်ၼႆႉ တႃႇၼမျၢတ်ႈသီႇပိူင်ၼႆႉယဝ်ႉ။ ၼႂ်းၵႃႈတႃႇၼမျၢတ်ႈသီႇပိူင် ႁႂ်ႈပေႃးပျေႉၸုင်ႇလႆႈပေႃးၼႆ ၼႆႉပဵၼ်ဢၼ်မျၢတ်ႈ ၽိူၵ်ႇၵႄႈလူၼ်ႉပူၼ်ႉလိူဝ်ၼႃႇဝႃႈ။ ယဝ်ႉ မႃးဝူၼ်ႉတူၺ်းလူးၵမ်းၼႆႉ ပိတၵၢတ်ႈ မၼ်းလုၵ်ႉၵႃႈလႂ်ပဵၼ်မႃးၼႆ ဢွၵ်ႇမႃးတီႈသူပ်းၵူၼ်းႁိူၼ်းၼႆႉ မၼ်းဢွၵ်ႇမႃးလႆႈ။ သမ်ႉဢွၵ်ႇၵႂႃႇတီႈသူပ်းၵူၼ်းႁိူၼ်းၵေႃႈ ၶီႈလဵဝ် ၶႃႈဢွၼ်တၢင်းၼႆႉ ႁဵတ်းႁိုဝ်ၵေႃႈ မၼ်းပဵၼ်မႃးတီႈမုၼ်ၽြႃးမုၼ်ၸၢင်းဢေႃႈ။ သွၼ်ဢၢၼ်ႇပိတၵၢတ်ႈသၢမ်ၵွင် မၼ်းၸင်ႇလႆႈမေႃမႃးမၼ်းၼႃႇ။ ၸိူင်ႉၵေႃးလိမိူင်းပၼ်ႇၼေႃႈ ၵေႃးလိမိူင်းပၼ်ႇဝႃႈ မၼ်းၵူႈပွၵ်ႈမၼ်း ႁဵတ်းႁိုဝ်ၵေႃႈ မၼ်းပဵၼ်ၸဝ်ႈသင်ႇၶ တီႈၺၢမ်ႇသုတ်း သမ်ႉသင်ပဵၼ်မုၼ်ၸဝ်ႈထႃႇယဝ်ႉ။ မၼ်းၸင်ႇလႆႈမေႃယဝ်ႉ။ မုၼ်ၸဝ်ႈမုၼ်ၸၢင်းဝႃႈ မီးသိမ်ႇႁေၵွၼ်ႇၼႃႇ။ ၸဝ်ႈသၢင်ႇၵေႃႈ လူဝ်ႇသိမ်ႇႁေၵွၼ်ႇ၊ ႁိုဝ်လူဝ်ႇသိမ်ႇၼႃႇ သြႃႇမၼ်းဢေႃႈ လူဝ်ႇသိမ်ႇႁေၵွၼ်ႇ။ သြႃႇမၼ်းၼႃႇ ဢမ်ႇမီးလႄႈ တေပဵၼ်မႃးၸဝ်ႈသၢင်ႇၵေႃႈ ဢမ်ႇၸႂ်ႈ။ ပေႃးၶႂ်ႈႁႃငဝ်ႈ တၢၼ်ႇႁႃ ၶႂ်ႈႁႃငဝ်ႈမၼ်းလႅင်ၼႃႇ တေၺႃး ၸဝ်ႈရႁၢၼ်းဢၼ်ၼႆႉၵွၼ်ႇ သြႃႇမၼ်းဢၼ်ၼႆႉၵွၼ်ႇယဝ်ႉ တေလႆႈပဵၼ်မႃးၸဝ်ႈသၢင်ႇယဝ်ႉၼႆ။ ၼႆႉ တႃႇၼထွတ်ႈမျၢတ်ႈၼႃႇၼၼ်ႉ ဢၼ်ၼႆႉ မႁႃႇတီႈသိမ်ႇၼၼ်ႉ ၼႂ်းၶဝ်သီႇပိူင် မႁႃႇသိမ်ႇလိၵ်ႈလိၵ်ႈဢႃႈ။ လူႇၵထိင်ႇၼႆႉၵေႃႈ ပေႃးဢမ်ႇမီးသိမ်ႇၼႆ ဢမ်ႇဢွင်ႇမျွၵ်ႈလႆႈ၊ သမ်ႉၵႂႃႇႁႃသိမ်ႇၼၼ်ႉယူႇတိၵ်းတိၵ်းဢႃႈ။ ဢၼ်ပိတၵၢတ်ႈၼၼ်ႉ ၶိုၼ်းၵႂႃႇႁႃသိမ်ႇၼၼ်ႉတိၵ်းတိၵ်းဢႃႈ။ ၼႆ ၶၢမ်ႇၸၢင်ႈဢေႃႈ ပေႃးဢမ်ႇမီးသိမ်ႇၼၼ်ႉၵေႃႈ ဢမ်ႇဢွင်ႇမျွၵ်ႈလႆႈ၊ ၶိုၼ်းၵႂႃႇႁႃသိမ်ႇၼၼ်ႉတိၵ်းတိၵ်း။ ၼႂ်းၶဝ်သီႇပိူင်ၼႆႉ ပထမၼမ်ႇပၢတ်ႈၼိုင်ႈ ဢၼ်လႂ်ၵေႃႈၼႆႉ ပဵၼ်သိမ်ႇၼႆယဝ်ႉ၊ ပဵၼ်သိမ်ႇၼႆႁိုဝ်ၼႆ တတိတံ ပႃႇၵံ သၼေႇတိ၊ တတိတံ ပႃႇၵံ သၼေႇတိ၊ တတိတံ မိမိပြုအပ်သော ကံနှင့်တူသော ပႃႇၵံ အကျိုးကို သၼေႇတိ ဖြစ်စေတတ်၏။ ပႃႇလိတေႃႇဝႃႈမႃး တတိတံ မိမိပြုအပ်သော ကံနှင့်တူသော တင်းတူဝ်ၸဝ်ႈႁဝ်းၸဝ်ႈၵဝ်ႇ ႁဵတ်းဝႆႉလႄႈ တင်းၵၢမ်ႇႁဝ်းၼၼ်ႉ မိူၼ်ၵၼ်ဝႆႉဝႃႈ ပႃႇၵင်ႇ ဢၵျူဝ်းၵူဝ် ဢၵျူဝ်းမၼ်း သၼေႇတိ ၸိတ်ႉၸေႇတတိ သၢင်ႈပၼ်ပဵၼ်ၸိူင်ႉၼၼ်ယဝ်ႉ။ ႁဝ်းဝႃႈတေႃႈလဵဝ်လႄႈ တၵႃႇဢူးယီႈ တႃႇသေႇမိူင်းပၼ်ႇၵဝ် ၵႃႈလႄႈၵႃႈလဵဝ် ႁဝ်းဢမ်ႇထၢမ်ၵေႃႈၼႃႇ ၼႆလႄႈ လႆႈမႃးပဵၼ်တၵႃႇသိမ်ႇၵႃႈတီႈ ၵျွင်းၶမ်း မိူင်းဝဵင်းမိူင်းပၼ်ႇ ယၢမ်းၸႃႉတေႃႈလဵဝ်ၼႆႉယဝ်ႉ။ ၶၢမ်ႇပဵၼ်ဝိတုင်ႇၵႃႇမတၵႃႇႁေ ဝိတုင်ႇၵႃႇမမီႇၸႃႉ ဢၼ်ဝႃႈလႄႈ တၵႃႇလူင်ဢူးယီႈ ၶၢမ်ႇပဵၼ်ပထမတၵႃႇ သေ ၼင်လိၼ်ၶွင်မိူင်း ၸၢင်ႈၵႂၢင်ႈလႄႈ ၶႂၢင်ႉဢယိၼ်း 25 သွၵ်ႇ ဝႃႈၼႆ မုၼ်ၸဝ်ႈထၢမ်ၼႆႉၼႃႇၵႆႉ။ 25 သွၵ်ႇၼႆႉ တၢင်းတိုၵ်ႉမီး 240,000 ယူႇသၼႃႇဝႃႈၼေႃႈ။ ပီႇလႃႇပၢၼ်ႇထု ၼိၵ်ႉၶု ပွင်းသူင်ႇ လိၼ် 120,000 မၢၵ်ႇႁိၼ် 120,000 ဝႃႈ။ ၼင်လိၼ်ႁွင်ႈမိူင်းၼႆႉ လိုၵ်ႉၶဝ်ႈၵႂႃႇပုၼ်ႉ ပေႃးလူင်းဢတိုၵ်းၶဝ် တိုၵ်းၶဝ်ၼမ်ႉ ၶဝ်တႂ်ႈၼမ်ႉသမ်ႉမီး လူမ်းႁၢၵ်ႇဝႆႉဝႃႈ။ ဢၼ်ၼမ်ႉလႄႈလူမ်းဝႆႉၼၼ်ႉ ၼုၵွၼ်ႇၼႃႇ 240,000 ယူႇသၼႃႇ 120,000 ၼၼ်ႉ ပေႃးဢဝ် 25 သွၵ်ႇပတ်ႉလႄႈၼၼ်ႉၼႆႉ လူင်းၵႂႃႇပေႃးၼႆ သမ်ႉလႆႈမီးဢွၵ်ႇၵႃႈႁိုဝ်ယဝ်ႉၼႃႇ။ သတိတႃႇမိ မိ ပိဝတေႃး ၵႃႇမိ တုတေႃး ပႃႇၵင်ႇ ဢၵျူဝ်းၵူဝ်ႇ သၼေႇတိ ၸိတ်ႉၸေႇတတိ မၼ်းၸင်ႇပၼ်ပဵၼ်မႃးၸိူင်ႉၼၼ်။ ဝၼ်းမိူဝ်ႈ မိူဝ်းၼႃႈ ဢၵျူဝ်းဢၼ်ၼႆႉ သၢမ်တၢင်း မႁႃႇၽြႃးတၢင်းလီ ၵွင်းမူးၵုသူဝ်ႇ မၼ်းတေလႆႈပဵၼ်ၸဝ်ႈပိူင်ၼမ်ႉငမ်းလိၼ်ဝႃႈ တေလႆႈပဵၼ်ၸဝ်ႈပိူင်ၼမ်ႉငမ်းလိၼ် တေမီးၼမ်ႉလိၼ်ႁိၼ်ၽႃ ၵွပ်ႈလႆႈယုၵ်ႉယွင်ႈႁွင်ႈသုင် ၶီႈမျွၵ်ႉ ထွတ်ႈပၢင်ႇသႃႇသၼႃႇ ၽြႃးပဵၼ်ၸဝ်ႈ။ ယၢင်ႇၼၼ်ၼႆႉၵေႃႈ ဢႃႇၼိသင်ႇဝႃႈ ဢၼ်ဝႃႈမႃးလႄႈ ဢၵျူဝ်းႁပ်ႉၽြႃး မႁႃႇၽြႃးတၢင်းလီ ၵွင်းမူးၵုသူဝ်ႇ သီႇပိူင်လူင်ၼၼ်ႉ ၵီႈၵီႈမၢင်မၢင် ၸဝ်ႈသႃႇရိပုတ်ႉတရႃႇ ၸဝ်ႈသိမႃႇမွၵ်ႉၵလၢၼ်ႇ ၶဝ်ၸဝ်ႈသေၼႃႇ ႁဵတ်းသင်ၼႆႉ ၵွပ်ႈပိူဝ်ႈလႆႈယုၵ်ႉယွင်ႈႁွင်ႈသုင် ၶီႈမျွၵ်ႉ ထွတ်ႈပၢင်ႇ ၵမ်ႉထႅမ်မၼ်း သႃႇသၼႃႇ ၽြႃးပဵၼ်ၸဝ်ႈ ၵျႃႉၵျႃႉၼႃႇၼႃႇ ၶၼ်ၶၼ်ၼႃႇၼႃႇ ၵီႈၵီႈဝူတ်ႉဝူတ်ႉ လီၼႃႇၼႆလႄႈ ထိုင်မႃးၸဝ်ႈသိမႃႇမွၵ်ႉၵလၢၼ်ႇ ၼင်လိၼ်ႁွင်ႈမိူင်း လိုၵ်ႉ 240,000 ယူႇသၼႃႇၼၼ်ႉ ဢဝ်မိုဝ်းမၼ်းၸဝ်ႈၽၢႆႇလဵဝ်ဝႆႉ မႃးၽိုၼ်ႉဢဝ်ၼင်လိၼ်ႁွင်ႈမိူင်းဢႃႈ ၸမ်ႇပူႇတီႇပႃႇၼႆႉ ၽိုၼ်ႉဢဝ်ၽၢႆႇတႂ်ႈၽၢႆႇၼိူဝ်ၵေႃႈလႆႈ ၽိုၼ်ႉဢဝ်ၽၢႆႇၼိူဝ်ၽၢႆႇတႂ်ႈၵေႃႈလႆႈ။ တႄႉၼိုင်ႈ ပွင်ပဵၼ်လႆႈ တႆးၶူးၵေႃႈယႂ်ႇ ၸဝ်ႈသႃႇရိပုတ်ႉတရႃႇ ၺၢၼ်ႇပိၺ်ႇၺႃႇ ၸဝ်ႈပျေႉၸုင်ႇလီၼႃႇၼႆၵေႃႈ ၵွပ်ႈပိူဝ်ႈ မီးၸႂ်ၸေႇတၼႃႇ သတ်ႉထႃႇတြႃး လႆႈၵုင်ႇၼီႇ ထွတ်ႈပၢင်ႇၵမ်ႉထႅမ် ယွင်ႈယုၵ်ႉယွင်ႈႁွင်ႈသုင်ပၼ် သႃႇသၼႃႇၽြႃးပဵၼ်ၸဝ်ႈ တီႈဢၼ်ၸဝ်ႈၶဝ်ၸဝ်ႈ ႁဵတ်းသၢင်ႈပွင်ၵၢၼ်သႃႇသၼႃႇၼၼ်ႉဝႃႈ တီႈႁဵတ်းပိတၵၢတ်ႈၼၼ်ႉ လႆႈလူႇပၼ် ပတ်ႉလမ်ၵမ်းၵူႇ လႆႈလူႇပၼ် လႆႈလူႇပၼ် ၶဝ်ႈၼမ်ႉသွမ်းပၢၼ်း ဢသႃႇႁႃႇရ ဢၼ်လူဝ်ႇလႃးတွင်းတႃႉ ၸႂ်ႁၢၼ်ႉၶႃႈ ၶဝ်ၸိူၵ်ႈၼၼ်ႉ လႆႈလူႇတၢၼ်းပၼ်ဝႃႈ မၼႃႇပတႃႇယိ လၽတိ မၼႃႇပင်၊ မၼႃႇပတႃႇယိ လၽတိ မၼႃႇပင်၊ မၼႃႇပတႃႇယိ ဢၼ်ႁဝ်းၼႅတ်ႈၽၢၵ်ႇၸိူၵ်ႈ ဢၼ်ႁဝ်းၵေႃႉလူႇတၢၼ်းၼၼ်ႉ ယိၼ်းၼႅတ်ႈၽၢၵ်ႇၸိူၵ်ႈၸႂ် ႁၵ်ႉၶူမ်ၸူမ်းပႅင်း ၺၢၼ်ႇၼူၺ်ႇယၢင်ႇၼမ်ၼႃႇၼၼ်ႉ ၵွပ်ႈပိူဝ်ႈလႆႈလူႇလႆႈတၢၼ်းပၼ်ၼႄႇ မၼႃႇပင် ဢၵျူဝ်းမၼ်း ဢၼ်ႁဝ်းၸိူၵ်ႈၺၢၼ်ႇၼူၺ်ႇ ႁၵ်ႉၶူမ်ၸူမ်းပႅင်း ဢၼ်ႁဝ်းၸိူၵ်ႈၺၢၼ်ႇၼူၺ်ႇ မုင်ႈမွင်းတွင်းတႃႉ ၶႂ်ႈလႆႈၶႂ်ႈပဵၼ်ၼၼ်ႉ ၸီႇပိၸုင်ႇ လၽတိယ ဢေႇ လၽတိယ တႃႇတိဝႃႈ ၸင်ႇဝႃႈ မၼႃႇပတႃႇယိ လၽတိ မၼႃႇပင်၊ မၼႃႇပတႃႇယိ လၽတိ မၼႃႇပင်။ ဢၼ်ႁဝ်းလႆႈၼႅတ်ႈၽၢၵ်ႇၸႂ် ၸိူၵ်ႈၸႂ် လူႇတၢၼ်းပၼ်ၼၼ်ႉ ပေႃးၼႆ ဢႃႇၼိသင်ႇသ မႁႃႇၽြႃး တၢင်းလီၵုသူဝ်ႇမၼ်းၵေႃႈ တၵ်းပၼ်မႃး ဢၼ်ၼႅတ်ႈၽၢၵ်ႇၸိူၵ်ႈၸႂ် ႁၵ်ႉၶူမ်ၸူမ်းပႅင်း ပဵင်းၼင်ႇၸႂ်ၼင်ႇၶေႃးၼၼ်ႉ ၼင်ႇၵဝ်ႇ ဝႃႈ တတိတံ ပႃႇၵင်ႇ သၼေႇတိ ဢၼ်ႁဝ်းႁဵတ်းၼၼ်ႉ မၼ်းၸင်ႇပၼ်ပဵၼ်ၸိူင်ႉၼၼ်မႃးၼႆ။ ၼႆၵေႃႈ တၵႃႇတၵႃႇမ ပွင်းသူႇတူဝ်ၵွင်း တင်းမူတ်းတင်းလၢႆၶဝ် ဢဝ်သႂ်ႇၸႂ်သႂ်ႇၶေႃးသႂ်ႇမၼ်းသေ ဢၼ်ပဵၼ်တၵႃႇသိမ်ႇ တၵႃႇဢူးယီႈၼႆႉၵေႃႈ ဢဝ်သႂ်ႇၸႂ်သႂ်ႇၶေႃးယဝ်ႉၼႆ လၢတ်ႈၼႄဢိတ်းဢွၼ်ႇၵူၺ်းၼေႃႈ လၢတ်ႈၼမ်ၵႃႈႁိုဝ်။ ဢေႃႈ ဝၼ်းၼိုင်ႈမိူဝ်းၼႃႈၼၼ်ႉ ၼင်ႇၵဝ်မၢင်ႇမွင်းတွင်းတႃႉလႄႈ ၶႂ်ႈလႆႈ ၼၼ်ႉ ၸီႇပိၸုင်ႇဢဝ်ၼႆ တၵႃႇလူင်ၶဝ်သမ်ႉ ၼႆၶႂ်ႈလႆႈသင်။ ၵၢၼ်လေႃးၵၼႆႉ ယႃႇပေၶႂ်ႈလႆႈ ယႃႇပေၶႂ်ႈလႆႈ။ ၵၢၼ်ၽီၵၢၼ်ၵူၼ်း ၵၢၼ်ပေႃးပဵၼ်ၽီ ၵၢၼ်ပေႃးပဵၼ်ၵူၼ်း ဝႃႈၼႆ ယႃႇပေမၢင်ႇမွင်းတွင်းတႃႉ။ ဝႃႈသင်ဝႃႈၼႆ ၸိူင်ႉဢၼ်ဝႃႈမိူဝ်ႈၵႆႈ ဢိတံ မေႇ ပုၺ်ႇၺံ ဢတႃႇဝေႇ ၶယံ ဝႁံ ႁေႃးတု၊ ဢိတံ မေႇ သီႇလံ နိပ်ႉပႃႇၼတပိတ်ႉသယေႃး ႁေႃးတု။ ႁဝ်းဢွၼ်ၵၼ်မၢင်ႇမွင်းတွင်းတႃႉဝႃႈ ၶႂ်ႈလႆႈၼိပ်ႉပၢၼ်ႇၼႆႉ ၵႃႈၼၼ်ႉၼၼ်ႉၵေႃႈ ပဵၼ်ၵူၼ်းၵေႃႈဢမ်ႇလီ ပဵၼ်ၽီၵေႃႈဢမ်ႇမျၢတ်ႈ၊ လီၵေႃႈလီၼႂ်းလေႃးၵ ၸႃႉၸႃႉၼႂ်းလေႃးၵီႇ ႁႃတိ ဢတိမတေယံ တၵျၢင်ႇလႄႇ တၼ ဢေႇၵတိင်ႇသ ၵမ်ႇမၽဝေႃး တေႃးၽ ဢၼ်သဵင်ႈလႅဝ် ပေႃးဢွမ်တူဝ်ဢုမ်ၵုင်ႇ ယႃႇလၵ်းၸုင်သၢၼ်ပႅၼ်ဝႆႉ ၽၢႆႇလူၺ်ႈဢၼႃႇၵတႃႇ ဝိၺိၺ်ႇ ဢမ်ႇသဵင်ႈ ဢမ်ႇတဵင်ႈ ဢမ်ႇတႄႇ ပဵၼ်ၶႄႇပဵၼ်မၢၼ်ႈ လီၸၢၼ်ႈလီမိူဝ်ႇ ၸိူဝ်းၼႆႉ ၸႃႉၵႂႃႇ မၼ်းလီမိူဝ်ႇလီၸၢၼ်ႈမၼ်းၼႃႇ ပဵၼ်ဢဝ်ဢမ်ႇယဝ်ႉၵူၺ်း။ ႁဝ်းဢွၼ်ၵၼ်မၢင်ႇမွင်းတွင်းတႃႉႁေလႄႈ ၵူႈၵေႃႉၵူႈၵူၼ်း ၶမ်ႈၼႆႉလႄႈ ဢွၼ်ၵၼ်မႃးထွမ်ႇတြႃး လႆႈဢွၼ်ၵၼ်ႁူမ်ႈလူႇႁူမ်ႈတၢၼ်း တႃႇၼ တႃႇတပႃႉ ဝတ်ႉထု တွင်းၵၼ် ၸိူဝ်းၼႆႉ တင်းမူတ်းတင်းသဵင်ႈၼႆၵေႃႈ ႁဝ်းဢွၼ်ၵၼ်မၢင်ႇမွင်းတွင်းတႃႉ ၶႂ်ႈလႆႈမၵ်ႉၺၢၼ်ႇၽူဝ်ႇၺၢၼ်ႇ ၶႂ်ႈလႆႈၼိပ်ႉပၢၼ်ႇ ႁႂ်ႈမီးၸႂ်သၽေႃးၸိူင်ႉၼၼ်။ ဢၼ်ၶႂ်ႈပဵၼ်ၽီ ၶႂ်ႈပဵၼ်ၵူၼ်းၼႆလႄႈ တေလႆႈၶႂ်ႈပဵၼ်ၼႆၵမ်း။ ပေႃးဝႃႈၶႂ်ႈပဵၼ် မၼ်းပဵၼ်သင်လႃႇၼႆ ၵႃႇမႃႇသဝ ၼႆႉ ၵႃႇမႃႇ ပဵၼ်ၼႂ်းၵႃႇမႃႇသဝ ၵႃႇမတၼ်ႇႁႃႇ ၽဝတၼ်ႇႁႃႇ ပဵၼ်ဢုၵၼ်ႇၼၼ်ႉလီလီ။ မၢင်ႇမွင်းတွင်းတႃႉ တၼ်ႇႁႃႇ ပၢၼ်ၼၼ်ႉၼႃႇၵေႃႈ မီးငိုၼ်းၼႃႇၵေႃႈ မီးၶမ်း မီးၵႅဝ်ႈ မီးသႅင် ပဵၼ်ပတိသတိ ဢေႇၵရိ သၵျႃႇဝတိ သထေး သူႇၸွႆႈၼွႆႉ မျၢတ်ႈၽၼ်းႁူင်ၵေႃႉၼႆၸိုင် ႁဝ်းပဵၼ်ၵူၼ်းလၵ်းလႅမ်လီမႃးယဝ်ႉ ပဵၼ်ၵႃႇမတၼ်ႇႁႃႇ ပဵၼ်ၵႃႇမတၼ်ႇႁႃႇ။ တၼ်ႇႁႃႇ ပၢၼ်ၼႆႉၵေႃႈ ႁဝ်းၵေႃႈပဵၼ် ႁဝ်းႁၢင်ႈၽၢင်ႁၢင်ႈလီႁဵတ်းၼႆ တင်ႈတႄႇႁဵတ်းၼႆ ၸႃႉႁဵတ်းၼႆ ႁဝ်းမီးၽွမ်ႉမႃးထႅင်ႈ ၸၢတ်ႈၽီၸၢတ်ႈၵူၼ်း မၢင်ႇမွင်းၸိူင်ႉၼၼ်ယူႇ တူၺ်းထႅင်ႈၸၢတ်ႈၼိုင်ႈၸၢတ်ႈၼိုင်ႈ ဝႃႈၼႆ ၽဝတၼ်ႇႁႃႇ သႃႇယႃႇ ၸၢတ်ႈၼႆႉၼႆႉၵေႃႈ ယိၼ်းသႃႇယႃႇၼႅတ်ႈသၢၵ်ႈၵျႃႉၸႂ်ယူႇ။ ၵေႃႈပဵၼ်ၵူၼ်းမႃးၼႆႉ ၵေႃႈပဵၼ်ၼၢင်းလီႁၢင်ႈလီတႄႉႁေ ဢုတ်ႉၸႃႇပိတ်ႉၸေးၵေႃႈ ပေႃးၵိၼ်ပေႃးယူႇပေႃးသဝ်းယဝ်ႉ ၵေႃႈပဵၼ်ၵူၼ်းမႃး ပဵၼ်ၵူၼ်းၸၢႆးႁၢင်ႈလီ တင်ႈတႄႇပျေႉၸုင်ႇလႆႈႁေ ၺၢၼ်ႇပိင်ႇၺႃႇၵေႃႈမီးယဝ်ႉ။ ယိၼ်းၼႅတ်ႈသၢၵ်ႈၸႂ်ယူႇ တီႈတူဝ်တီႈၸႂ် ၵေႃႈပဵၼ်မႃးရႁၢၼ်းယဝ်ႉ ၵေႃႈပဵၼ်မႃးၸဝ်ႈသၢင်ႇယဝ်ႉ ၵေႃႈမႃးပဵၼ်မႃး ယသိၼၢႆးၶၢဝ်ယဝ်ႉ ၵေႃႈမႃးပဵၼ်ၵူၼ်းယိင်းၵူၼ်းၸၢႆး ႁၢင်ႈလီ တင်ႈတႄႇပိတ်ႉၸေးၵေႃႈ ပေႃးၵိၼ်ပေႃးၼုင်ႈယဝ်ႉ။ ယိၼ်းၼႅတ်ႈသၢၵ်ႈဢဝ် ၼိူဝ်တူဝ်ၼိူဝ်ၸႂ် ပဵၼ်တၼ်ႇႁႃႇ လွၼ်ႉလွၼ်ႉၼေႃႈ။ ၼႆၵေႃႈ ပေႃးသမ်ႉမုင်ႈမွင်းထႅင်ႈ ၸၢတ်ႈပီမႃး ဝႃႈၼႆ သမ်ႉပဵၼ်ၵႃႇမ သမ်ႉပဵၼ်ၵႃႇမတၼ်ႇႁႃႇ ၽဝတၼ်ႇႁႃႇ ထႅင်ႈၵမ်းၼိုင်ႈယဝ်ႉ။ ယဝ်ႉၵေႃႈၼႆ သင်ဝႃႈႁိုဝ် ၽီၵေႃႈ ဢမ်ႇၶႂ်ႈပဵၼ်ၼႆဢိတ်းဢႃႈ၊ သၢင်ၵေႃႈ ဢမ်ႇၶႂ်ႈပဵၼ်ၼႆဢိတ်းဢႃႈ။ သတ်းဝႃႈ ၽီသၢင်သတ်းၵူၼ်းၼႆႉ တေၵေႃႈ ဢမ်ႇၶႂ်ႈပဵၼ်ၼႆ ႁႂ်ႈၸဵဝ်းသဵင်ႈၸဵဝ်းပူၼ်ႉၸၢတ်ႈႁေၵမ်း၊ ၸဵဝ်းပူၼ်ႉၸၢတ်ႈႁေၵမ်း။ ပေႃးဝႃႈၽီ ႁႂ်ႈပဵၼ်ၽြႃးၵူၼ်း ႁႂ်ႈပဵၼ်ၽြႃးသၢင် ႁႂ်ႈပဵၼ်ၼင်ႇမၼ်းတၢႆ မၼ်းႁၢႆႉလၢႆၵႂႃႇႁေၵမ်းလႃႈ။ ဢမ်ႇၶႂ်ႈပဵၼ်ဢဝ် ၶၼ်ႇထႃႇလူင်ၼႆႉ တုၵ်ႉၶၼႃႇ။ ပေႃးသမ်ႉဝႃႈၼၼ် ပေႃးၼႆၸိုင် ဢၼ်မၢင်ႇမွင်းတွင်းတႃႉသမ်ႉ ပဵၼ်ဝိၽဝတၼ်ႇႁႃႇ တၢင်းဢုတ်ႉသေႇတတိတ်ႉထိၼႆႉ ဢမ်ႇပိူင်ႈၵၼ်။ မိူၼ်ၵၼ်ယဝ်ႉၼၼ်ႉ ဝိၽဝတၼ်ႇႁႃႇ။ ၵမ်းၼႆႉ ၶႂ်ႈလႆႈၼိပ်ႉပၢၼ်ႇၼႃႇ၊ ၶႂ်ႈလႆႈၼိပ်ႉပၢၼ်ႇၼႃႇ ႁႂ်ႈလႆႈၵမ်းၼႃႇ ၼိပ်ႉပၢၼ်ႇဢၼ်ၼၼ်ႉ တီႈဢမ်ႇမီးရုပ်ႈမီးၼၢမ်ႇ တီႈဢမ်ႇမီးတူဝ်မီးၸႂ် ႁႂ်ႈလႆႈႁွတ်ႈထိုင်ၶၼ်ၽႂ်းၽႂ်းဢေႇၵမ်း။ ဢဝ်မၢင်ႇမွင်းတွင်းတႃႉ ၸိူင်ႉၼၼ်ၵေႃႈ သမ်ႉၵႂႃႇၶဝ်ႈၼႂ်းဝိၽဝတၼ်ႇႁႃႇထႅင်ႈ။ ဢေႃႈ ႁဵတ်းယၢပ်ႇၸိူင်ႉႁိုဝ်လႃႇ၊ ႁဵတ်းယၢပ်ႇဝႆႉမိူၼ်ၼႆ ဝိၽဝ ၵႃႇမတၼ်ႇႁႃႇ ၽဝတၼ်ႇႁႃႇ ဝိၽဝတၼ်ႇႁႃႇ ႁႂ်ႈပေႃးလွတ်ႈလႆႈတၼ်ႇႁႃႇတူင်ႇတၼ်ႇ ဢၼ်ၼႆႉ တေလႆႈဝႃႈႁိုဝ်ၼႆ ၵျၢင်ႉဢဝ် တေလႆႈၵျၢင်ႉ ၶတ်းၸႂ်ၵျူဝ်းၸႃးၵၢၼ် ယႃႇပေၶႂ်ႈလႆႈၵျူဝ်းမၼ်း ႁႂ်ႈႁဵတ်းပၼ်ဢၵျွင်းမၼ်းၶႅမ်ႉၶႅမ်ႉဢဝ်ၼေႃႈ။ ႁင်းၽႂ်မၼ်း ယိင်းယိင်းၸၢႆးၸၢႆး ၶီႈၼၢႆးၵူႈၵေႃႉၼေႃႈ။ ဢၵျွင်းမၼ်းၼႆႉ ပဵၼ်ၵၢမ်ႇ ဢၵျွင်းၵၢမ်ႇႁဝ်းမီးယဝ်ႉ ပေႃးၼႆၸိုင် ဢၵျူဝ်းမၼ်းၼႆႉ ပဵၼ်မုင်ႈမွင်း။ မိူၼ်ၸိူင်ႉႁိုဝ်ၼႆ ၸိူင်ႉႁိမ်းၵျွင်းၼႆႉၼႃႇ ၽၢၼ်ႇသႃႇ ၸိၼ်ႇၼႃႇတၼ်ႇတႃႇ ၵူၼ်းႁဵတ်းၼႃးၶဝ် ႁဵတ်းတိုၵ်းၼႃးၶဝ်မေႃ ထႆသေၵေႃႈၶဝ်မေႃ ၽၢႆၵေႃႈၶဝ်မေႃ ဝၢၼ်ႇၵႃႈသမ်ႉဢဝ်ၵႃႈမႃးသွမ်ႈၵေႃႈၶဝ်မေႃ ၵျႃႉတႄႉ မႄးယိုင်ႈၼမ်ႉယိုင်ႈၼွင်မၼ်း ၽၼ်းတႅၼ်း တီႈတႅၼ်းၼႆႉ ၶဝ်မေႃ။ ၵူၺ်းၼႃႇ ပေႃးႁဵတ်းႁႂ်ႈမၼ်းဢွၵ်ႇၶူင်းၼႃႇ ၸွင်ႇၶဝ်မေႃႁိုဝ် ဝႃႈၼႆ ၸဝ်ႈၼႃးၶဝ်မေႃဝႆႉ ၸဝ်ႈၼႃးၶဝ်မေႃ။ ပေႃးထိုင်ဢၶိင်ႇမၼ်း ႁႂ်ႈၶဝ်လုမ်းလႃးပၼ် တူင်ႈၼႃးဢၼ်ၶဝ်ၼၼ်ႉလီလီ မႄးယိုင်ႈပၼ်ၼမ်ႉလီ သႂ်ႇပၼ်ၵုၼ်ႇလီလီလႃႈ။ ပေႃးဝႃႈ ဢၶိင်ႇမၼ်းထိုင်မႃးယဝ်ႉ ဝႃႈၼႆ ၶူင်းၶဝ်ၼႆႉ မၼ်းၵူၺ်းဢလူဝ်ႇ ပိူၼ်ႈၶိုၼ်းဢွၵ်ႇမႃးၵွႆးပိူၼ်ႈ ႁဵတ်းပၼ်ပဵၼ်လႆႈ ႁဵတ်းပၼ်ပဵၼ်လႆႈ။ ပေႃးတေဝႃႈ ႁႂ်ႈၵဝ်ပဵၼ် ပူၼ်ႉၼႄၽီ ပူၼ်ႉၼႄသၢင် ပူၼ်ႉၼႄၵူၼ်း ၼႆၸိုင် လႆႈၼိပ်ႉပၢၼ်ႇၼႄၵမ်း ၶႂ်ႈလႆႈၼိပ်ႉပၢၼ်ႇ ၶႂ်ႈလႆႈၼႃႇၼႃႇၼႆ ၵုမ်ႇၵႂႃႇဝႃႈၸိူင်ႉၼၼ် ပေႃးၼႆ ယိင်းသၢႆဢၼ်ၼႆႉ သၢၵ်ႈၵႃႈပုၼ်ႉၼႆၵေႃႈ ၼၼ်ႉၵေႃႈ သၼ်ႇၸႃႉမၼ်းၼႆႉ ပႃးၵႂႃႇၸိူင်ႉၼၼ် ပႃးသၼ်ႇၸႃႉမၼ်းၼႆႉ ပႃးတင်းတၼ်ႇႁႃႇၵႂႃႇ ပဵၼ်ဝိၽဝတၼ်ႇႁႃႇၵႂႃႇႁင်းမၼ်းယူႇယဝ်ႉဢႃႈ။ ပဵၼ်ဝိၽဝတၼ်ႇႁႃႇၵႂႃႇႁင်းမၼ်း။ တေလႆႈႁဵတ်းပၼ်ၵၢၼ် ၵေႃႈႁဵတ်းသင်ၵၢၼ်သင်လႃႇၼႆ ၽြႃးၼႆႉႁေႃးဝႆႉသင်ၼႆ။ တႃႇၼင်ႇ တေထ သီႇလင်ႇ ရၵ်ႉၶိတ ၽဝၼင်ႇ ၽဝိထ ၼႆႉပဵၼ်ၼမ်ႇပၢတ်ႈသွင် ပဵၼ်တီႈၼမ်ႇပၢတ်ႈၼိုင်ႈ။ တႃႇၼတေႃး ၽၵဝႃႇ ႁေႃးတိ သီႇလတေႃး သုၶိတေႃး ႁေႃးတိ ၽဝၼႃႇယ ပရိၼိပ်ႉပုတေႃး ႁေႃးတိ။ ၼႆႉၼမ်ႇပၢတ်ႈၼိုင်ႈ။ ၶိုၼ်းသိုပ်ႇမႃး ၼမ်ႇပၢတ်ႈၼိုင်ႈၼႆႉ တႃႇၼတေႃး ၽၵဝႃႇ ႁေႃးတိ။ ၸၢတ်ႈၼႃႈပၢၼ်ၼၼ်ႉၵေႃႈ မီးငိုၼ်းမီးၶမ်း မီးၵႅဝ်ႈမီးသႅင်ၼႆၵေႃႈ ဢမ်ႇလူဝ်ႇဝႃႈယဝ်ႉ။ ယႃႇပေမွင်း ယႃႇပေၶႂ်ႈပဵၼ်။ ႁဝ်းဢဝ်ၸႂ်ယိူင်းၸူးတီႈၼိပ်ႉပၢၼ်ႇၼႆႉ ႁဝ်းလႆႈပူၼ်ႉဝူၼ်ႉတုၵ်ႉၶႃႉၵမ်း ႁႂ်ႈပူၼ်ႉဝူၼ်ႉတုၵ်ႉၶႃႉၵမ်းၼႆၵေႃႈယဝ်ႉ။ ၼႆသေလႄႈ ဢၼ်ၵဝ်လႆႈႁဵတ်းလႆႈသၢင်ႈလႆႈၽိဝ်လႆႈပွင်ၵၢၼ်ၼႆႉ ၵွင်းမူးၵုသူဝ်ႇ တူဝ်လိူဝ်ၼႆႉ ပဵၼ်ဢထေႃးၵပမၵ်ႉၽူဝ်ႇၼိပ်ႉပၢၼ်ႇ ၶျၢမ်းသႃႇ ၵတ်းၵတ်းယဵၼ်ယဵၼ် တၢင်းပဵၼ်သၼ်ႇထေႇ တၢင်းတႄႇတၢင်းထဝ်ႈ တၢင်းပဵၼ်တၢင်းၶၢႆ လႆႈတၢႆႁႂ်ႈလႆႈလွတ်ႈလႆႈလိုမ်း ပေႃးလႆႈလူၼ်ႉၼႆ ပူၼ်ႉႁႄႉၵမ်းၼႆ ဢဝ်ၸႂ်ယိူင်းၸူးၸိူဝ်းၼႆႉ လႆႈလူႇတၢၼ်းတႃႇၼ ပေႃးၼႆၸိုင် မၼ်းၶႅၵ်ႇၶျၢင်းလႆႈၼႆႉ ၼိပ်ႉပၢၼ်ႇၼၼ်ႉၼႆႉ မၼ်းၶႅၵ်ႇၶျၢင်းလႆႈ မၼ်းၵိုင်ႉၵၢင်ႉလႆႈၵမ်းလဵဝ်။ ဢၵျႃးတူဝ်ယင်းပႆႇလႆႈၼိပ်ႉပၢၼ်ႇ ပဵၼ်ၵႂႃႇၽႂ်ၽီၽႂ်ၵူၼ်းၼႆႉ တႃႇၼတေႃး ၽၵဝႃႇ ႁေႃးတိ မၼ်းၵေႃႈၸွမ်းပၼ် ၽေႃးၵၸေးၵိမ်ႇ သမ်ႇပတ ပျေႉၸုင်ႇ ပျေႉၸုင်ႇတေႃႇမီး ၵူႈသမ်ႇၵူႈပိူင်ၼႆႉ ထၢၼ်ႈပေႃးဢုၵ်ႉၸႃႇပိတ်ႉၸေးမႃႇ လႃႈဝူဝ်းၵႂၢႆး ႁိူၼ်းယေး ဢၸႃႉမီးၵႂႃႇၼႆႉ ပဵၼ်မၢင်ႇမွင်းတွင်းၵႃႉ ႁဵတ်းဝႆႉဢၵျွင်းမၼ်းလီလီ ၸိူင်ႉၼႆ ၸိူင်ႉတၵႃႇတၵႃႇမႃႉၶဝ် ၵူႈၶိၼ် ၵူႈလိူၼ် ၵူႈလၢဝ် ၵူႈၶူပ်ႇပီ လႆႈလူႇလႆႈတၢၼ်း ထေႃႇပၢင်ႇၵမ်ႉထႅင်ႈ သူင်ႇသွမ်းသူင်ႇပၢၼ်း ၵျွင်းၼႂ်းဝဵင်းၼႆႉ မီးပဵၼ်လၢႆၵျွင်း မီးပဵၼ် 10 ပဵၼ် 20 ယူႇ ႁွင်ႉၵေႃႈ ဢမ်ႇယၢမ်ႈၽႅဝ်ၼမ်ၼႆၼႃႇ။ ဢွၼ်ၵၼ်ၼိုင်ႈ လႆႈလူႇႁၼ်လုမ်းလႃးလႆႈ ႁဝ်းၶဝ် မၼ်းတင်းမူတ်းတင်းသဵင်ႈ သူင်ႇသွမ်း ယိၼ်းဝႃႈ တၵႃႇၶဝ်သူင်ႇသွမ်း ၼႂ်းၵျႃႉမိူင်းပၼ်ႇၼႆႉတႄႉ သူင်ႇသွမ်းၸဝ်ႈၶဝ် ဢမ်ႇလႆႈမိုဝ်းလႆႈၵႅင်ႈ ႁႂ်ႈပွၵ်ႈၼႆၵေႃႈ ႁိူဝ်ႉၵႃႈတီႈၵျွင်း ၽီၽႆးၵေႃႈ ၵတ်းလူင်ထွမ်ႇမႃးတႄႉ ၶဝ်ၸဝ်ႈ ဢမ်ႇလႆႈမိုဝ်းလႆႈၵႅင်ႈ ၼႂ်းတၵႃႇၶဝ် ၶတ်းၸႂ်ၵျူဝ်းၸႃးသူင်ႇသွမ်း ယိၼ်းဝႃႈၼႆ ၼႆ ဢၼ်ၼၼ်ႉ ပေႃးလႆႈမိူဝ်းသူင်ႇသွမ်းသူင်ႇပၢၼ်းၼႆၵေႃႈ ယႃႇပေမၢင်ႇမွင်းတွင်းဝႃႈ ၶႂ်ႈပဵၼ်ၽီ ၶႂ်ႈပဵၼ်ၵူၼ်း သူးတွင်းဢၼ်ၼၼ်ႉၼႆ လူဝ်ႇမွင်း။ ၶဝ်မွင်းဝႃႈ ၼိပ်ႉပႃႇၼ ပၸ်ႉၸေး ႁေႃးတု ပဵၼ်ဢထေႃးဢပၢၼ်ႇ တၢင်းဢမၢတ်ႈၽူဝ်ႇၼိပ်ႉပၢၼ်ႇ ၶျၢမ်းသႃႇ ဢေႇၵမ်း သူးတွင်း ၸိူဝ်းၼၼ်ႉ ႁႄႉလူႇတၢၼ်းဝႃႈၼႆၸိုင် ၵူၺ်းၵႃႈ ၸိူဝ်းပႆႇထိုင်ၼိပ်ႉပၢၼ်ႇၼၼ်ႉ မၼ်းတိုၼ်းတွၵ်ႇပၼ်ပဵၼ် မၼ်းၼုင်ႈၸိူင်ႉႁူင်းၶဝ်ႈဢွၵ်ႇမႃးၵူၺ်းၼၼ်ႉၼႃႇ။ ပေႃးသႂ်ႇၽုၼ်ႇမၼ်းၶႅမ်ႉၶႅမ်ႉဝႃႈၼႆယဝ်ႉ ပေႃးသူးတွင်းမႃး ၽူဝ်ႇၼိပ်ႉပၢၼ်ႇ ၶျၢမ်းသႃႇ ႁဝ်းမေႃသႂ်ႇၽုၼ်ႇမၼ်းယဝ်ႉ ၸိူင်ႉႁိုဝ်လႃႇ ပေႃးၼႆၸိုင် ၼႆႉ ဝိဝုတ်ႉတၼိသိတတႃႇၼဝႃႈ၊ ဝုတ်ႉတၼိသိတတႃႇၼ ဝိဝုတ်ႉတၼိသိတတႃႇၼ။ ပေႃးယွၼ်းပဵၼ်ၽီပဵၼ်သၢင်ပဵၼ်သတ်း ပဵၼ်ၵူၼ်းလီၽီမျၢတ်ႈ လူဝ်ႇပေႃးၼႆၸိုင် ၼၼ်ႉၸိုင် ပဵၼ်ဝုတ်ႉတၼိသိတတႃႇၼယဝ်ႉ။ ဢမ်ႇမျၢတ်ႈၵႃႈႁိုဝ်ၼိုင်ႈ မိူၼ်ႁိုဝ်ဝႆႉ ပေႃးၼႆ မိူၼ်ၸိူင်ႉႁဝ်းဢဝ်ၵႃႈႁဝ်း ပုၼ်ႈၵႃႈႁဝ်းၵႂႃႇပၵ်းၶဝ်ႈၼႂ်းပႃႇသၢႆးၼႆႉၼေႃႈ။ ပႃႇသၢႆးလူင်ၼၼ်ႉ ၼႃးၵေႃႈ သမ်ႉပဵၼ်ၼႃးၺၢမ်ႉႁေ သမ်ႉပဵၼ်ပႃႇသၢႆးႁေ ၼၼ်ႉ ဢဝ်ၵႃႈႁဝ်းၵႂႃႇသွမ်ႈဢဝ်ၼၼ်ႉ သုမ်းမႃးၼႆႉ ဢမ်ႇသုမ်းၵဝ်ႇ။ ၵူၺ်းၼႃႇ မၼ်းဢမ်ႇမျၢတ်ႈၼမ် မၼ်းဢမ်ႇမျၢတ်ႈၼမ်။ ဢွၵ်ႇႁူင်းမႃးၵေႃႈ ႁူင်းဢၼ်ၸွင်ႈၵွင်ႈၵႅင်ႈၵႅင်ႈ ဢၼ်ၼိုင်ႈႁူင်းမီး 8 မဵတ်ႉ 9 မဵတ်ႉ 10 မဵတ်ႉ ၸိူဝ်းၼႆႉ ၸၢင်ႈၸၢင်ႈမီးယူႇၵဝ်ႇၼေႃႈ။ မၢင်ႁူင်းဢၼ်ပဵၼ်မီး 1 မဵတ်ႉၵေႃႈ ၸၢင်ႈပဵၼ်ၵဝ်ႇလၢႆ။ ၸိူင်ႉၼၼ် ဢဝ်ၽုၵ်ႇပႃႇသၢႆး ပဵၼ်ၸိူင်ႉၼၼ်ယဝ်ႉၼႆ။ မိူၼ်ၸိူင်ႉဢၢႆႈႁဵတ်းၼႃးဝႃႈ သမ်ႉလၵ်းလႅမ်ၼိုင်ႈမႃးဝႃႈ ၵႃႈမၼ်းၼႃႇ သမ်ႉၺႃးမႃး သမ်ႉၵႂႃႇၽုၵ်ႇပႃႇသၢႆးဝႃႈ မၼ်းသုမ်းၵႂႃႇတႄႉ ဢမ်ႇၸႂ်ႈ ပေႃးသင်ႇထုၵ်ႇမႃး ဢွၵ်ႇလူင်ၵဝ်ႇႁူင်းမၼ်းၼႆဝႃႈ။ ပေႃးဢွၵ်ႇမႃးၼႆၵေႃႈ မဵတ်ႉမၼ်းဢမ်ႇၼၼ် ပဵၼ်ၼၼ်ၼႃႇ။ ပေႃးယွၼ်းပဵၼ်ၽီပဵၼ်သၢင်ပဵၼ်သတ်းပဵၼ်ၵူၼ်း ဝႃႈၼႆၸိုင် ဢၵျူဝ်းဢၼ်ၼႆႉ သိင်ႇၵုင်ႇမၼ်းၼၼ်ႉ လႆႈယူႇ ၵူၺ်းၼႃႇ မၼ်းလႆႈၼမ်။ ပေႃးဝႃႈယွၼ်း ႁႂ်ႈလႆႈပူၼ်ႉၼႂ်း ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိတုၵ်ႉၶ မရၼတုၵ်ႉၶ ႁႂ်ႈလႆႈပျေႃႇၼိပ်ႉပႃႇၼ တီႈတဵင်ႈၵတ်းယဵၼ်သေၵမ်း ႁဵတ်းတႃႇၼ သီႇလ ၽႃႇဝၼႃႇ ပေႃးၼႆ မၢင်ႇမွင်းတွင်းၵႃႈ တီႈၼိပ်ႉပၢၼ်ႇၼၼ်ႉ ႁႂ်ႈလႆႈလူႇတၢၼ်း တႃႇတေလွတ်ႈဝူတ်ႈၼၼ်ႉၼႆ ဝိဝုတ်ႉတၼိသိတတႃႇၼ ဝႃႈၼၼ်။ မိူၼ်ၸိူင်ႉၵႃႈၶဝ်လႆႈလူႇလႆႈတၢၼ်း ၼမ်ၼမ်ၵီႈၵီႈ လႆႈသူင်ႇသွမ်းသူင်ႇပၢၼ်း လူႇတၢၼ်း ၶၼုမ်ႇသွမ်းပၢၼ်း လႆႈႁဵတ်းဝေႇယႃႇဝိတ်ႉသ လုမ်းလႃး ၽြႃး တြႃး သင်ႇၶႃႇ သြႃႇသမႃး ပေႃႈမႄႈ ၵၢပ်ႈသွမ်းၵၢပ်ႈပၢၼ်း လႆႈဝႆႈလႆႈသႃၼႆၵေႃႈ လႆႈယုၵ်ႉၶိုၼ်ႈမိုဝ်းႁဝ်းတၢင်ႇႁူဝ်ၵၼ်ၼႆၵေႃႈ ၼိပ်ႉပႃႇၼ ပိတ်ႉသယေႃး ႁေႃးတု ၼၼ်ႉယဝ်ႉ။ ယိူင်းၸူးၼိပ်ႉပၢၼ်ႇၸႅင်ႈၵဝ်ႇ ၵေႃႈပဵၼ်ဝႃႈ ၵႃႈသုတ်းၵႃႈပၢၵ်ႇလၢႆလၢႆၸႂ်တႄႉ သမ်ႉၼွင်ႉၼႆႉၼွင်ႉၼႆႉ ၵႃႈႁိူၼ်းႁဝ်း မၼ်းၼႆႉၵေႃႈ ပႆႇပဵၼ်ၵဝ်ႇၼေႃႈ။ ႁႂ်ႈၸႂ်မၢင်ႇမွင်းတွင်းၵႃႈ ၶႂ်ႈလႆႈၼိပ်ႉပၢၼ်ႇတႄႉသေ လႆႈႁဵတ်းပေႃးၼႆ ဢၼ်ၼႆႉယဝ်ႉဝႃႈ ပဵၼ်ဝိဝုတ်ႉတၼိသိတတႃႇၼယဝ်ႉ ပဵၼ်ၵူႈပဵင်းႁဝ်းၸဝ်ႈၵဝ်ႇယဝ်ႉ ၽုင်သႅင်ဢမ်ႇၸိုဝ်ႈဝႃႈ ၵမ်းၼႆႉၼေႃႈ။ ဢၼ်ၼၼ်ႉ လႆႈပႃးၼႆႉ တႃႇၼတေႃး ၽၵဝႃႇ ႁေႃးတိ ပေႃးၶႂ်ႈႁၼ်တီႈၵႂၢင်ႈ ၸိူဝ်းၼႂ်းပရမတ်ႉထမိင်ႇၸူႇသႃႇ ၸိူင်ႉမုၼ်ၸဝ်ႈဝႃႈ ယိူင်းၸူးၼိပ်ႉပၢၼ်ႇႁေလူႇၼႆၼေႃႈ။ ၵမ်းၼႆႉ သီႇလတေႃး သုၶိတေႃး ႁေႃးတိ ပေႃးမီးသီႇၼႆႉ တေပၼ်ၵတ်းယဵၼ်ၶျၢမ်းသႃႇဝႃႈ။ ဢၼ်ၵႂႃႇတူၵ်းငရၢႆးၼႆႉ ၵွပ်ႈပိူဝ်ႈသင်လႄႈ ၵႂႃႇတူၵ်းငရၢႆးလႃႇ။ ၼႂ်းၵျၢမ်းၵၢၼ်လိၵ်ႈလၢႆးပၢႆၵမ်ၼႆႉၵေႃႈ ဢွၼ်ၵၼ်ထွမ်ႇၼႆၸႃႉ။ တြႃးၼႆႉၵေႃႈ ၸွင်ႇဝႃႈ ၼမ်ႇမူတ်ႉတၼႃႇ ႁိုဝ်ႁိုဝ်ၵေႃႈ ၸဝ်ႈၶဝ်ၸဝ်ႈႁေႃး ၵူႈသိၼ်ၵူႈထမ်း ၵူႈသိၼ်ၵူႈႁူဝ် ၵူႈႁူဝ်သွမ်းၼႃႇၼေႃႈ။ ႁေႃးပၼ်တိုၼ်းၼၼ်ႉ ဢၼ်ၵႂႃႇတူၵ်းငရၢႆးၼၼ်ႉ ၵွပ်ႈပိူဝ်ႈမီးသိၼ်လႄႈ ၵႂႃႇတူၵ်းငရၢႆးလႅၼ်ႈလႅၼ်ႈၼေႃႈ။ ဢၼ်ၶျၢမ်းသႃႇတင်းသဵင်ႈ ၵွပ်ႈပိူဝ်ႈသိၼ်တႄႇငဝ်ႈ။ ၼႂ်းသမထဝိပသ်သၼႃႇ ၽႃႇဝၼႃႇၵမ်ႇမထၢၼ်းတြႃးၼႆႉ ၸိုင်ၼႆႉ ဢဝ်ၵူၼ်းႁိူၼ်းယႃႉမႃးတေႃႇထိုင် ယႃႇသေၽူႈသူႇတေႃႇၼႃႈၶဝ် ရႁၢၼ်းသႃႇမၼေႇၶဝ်ၸဝ်ႈ သိၼ်ၶၢမ်ႇငဝ်းလွၼ်ႉလွၼ်ႉၼေႃႈ။ ရႁၢၼ်းၶဝ်ၸဝ်ႈ ပႃႇတိမွၵ်ႉၶသင်ႇဝရသီႇလ တေလႆႈမီးၵွၼ်ႇ။ ပေႃးသိၼ်ဢမ်ႇၸီႉၸုင်ႇ ဢႃးထုၵ်ႉတြႃးၵေႃႈဢမ်ႇၶိုၼ်ႈ၊ ပေႃးသိၼ်ဢမ်ႇၸီႉၸုင်ႇ ဢႃးထုၵ်ႉတြႃးၵေႃႈဢမ်ႇလႆႈ။ ပေႃးသိၼ်ၸီႉၸုင်ႇ မိူဝ်ႈၼႆႉထိုင် ႁၢင်ႈလီတင်ႈတႄႇမႃး ၵူၼ်းယိင်းၸၢႆးၶဝ်ၸိူဝ်းၼၼ်ႉၼႃႇ သိၼ်ႁႃႈ ၺၢမ်ႉၸႅမ်ႇသုတ်း တေလႆႈၸီႉၸုင်ႇတဵမ်ထူၼ်ႈ။ ၼၼ်ႉ မၼ်းၼင်ႇပၼ်ၵတ်းယဵၼ်ၶျၢမ်းသႃႇ ယေႃးဢၼ်ႁဝ်းပဵၼ်ၵူၼ်းမႃးတေႃႈလဵဝ်။ ႁဝ်းလွတ်ႈၼႂ်းဢပႄႇလေးပႃးႁေ လွတ်ႈၼႂ်းဢယႃႇပိတ်ႉသီႇပႃး ႁဝ်းပဵၼ်ၵူၼ်းၼႆႉ ၵွပ်ႈပိူဝ်ႈသင် ႁဝ်းပဵၼ်ၸၢတ်ႈသုတ်းထၢႆႉဢႃႈ။ ၸင်ႇဝႃႈ ၵႃႇမသုၵတိ ၶုၼ်းၼႆႉ ၸဵတ်းၵုင်ႇၼႆႉ ၵႃႇမသုၵတိ ၶုၼ်းၼႆႉ ၸဵတ်းၵုင်ႇ မိူင်းၽီၼႆႉ ႁူၵ်းၵုင်ႇၼႆႉၼေႃႈ။ သမ်ႉမိူင်းၵူၼ်းၵုင်ႇ ၵႃႇမသုၵတိ ၶုၼ်းၼႆႉ သမ်ႉတေၶႆႈၼႄ ဢယႃႇပိတ်ႉသီႇပႃးလူးၵွၼ်ႇ။ သမ်ႉတေၶႆႈၼႄ ဢယႃႇပိတ်ႉသီႇပႃးလူးၵွၼ်ႇ။ ဢယႃႇပိတ်ႉသီႇပႃး ၸိူဝ်းႁိုဝ်ၼႆ ငရၢႆး ငရဲ တိရိတ်ႉသၢၼ်ႇ တိတႃႇ ဢတုရၵႄႇၼႆႉ ပဵၼ်ငရၢႆးသီႇၽုင်ၼေႃႈ။ ႁႃႈ ပဵၼ်ၵူၼ်းႁူၼူၵ်ႇတႃမွတ်ႇ ဢႃႉမႃးၼႂ်းတွင်ႉမႄႈ။ ႁူၵ်း ပိတ်ႉၸၼ်ႇတရိတ်ႈ ထိုင်ၽႆးမႃးဝၼ်းတႃႇ မိူၼ်ၸိူင်ႉလဝႃႈ ၶႃႈၵုၺ်ႇၵေႃႈ မူႇသိူဝ်းၶဝ် သမ်ႉမီးၵႂႃႇ တႆးႁဝ်းၵေႃႈ တွၼ်ႈၼၼ်ႉ ၵမ်ႈၽွင်ႈ ယူႇသွၵ်ႈယူႇသဵင်ႈၼႃႇ ထိူၼ်ႇၽိူဝ်း ထိူၼ်ႇၶိူဝ်း ၽိူဝ်မႆႉ ၵျွင်းမိူင်းၵၢင် တွၼ်ႈၵႂႃႇႁႂ်ႈပွၵ်ႈ။ ပေႃးတေၼႆႉ ၼႂ်းထိူၼ်ႇပုၼ်ႉၵၢင်ၶဝ် ၼႂ်းဝဵင်းၵေႃႈ ပုၼ်ႉတွၼ်ႈၵႂႃႇ ၵျွင်းႁႂ်ႈပွၵ်ႈမီးၵေႃႈ တၢင်းႁဝ်းတႄႉဝႃႈ ၼႂ်းမိူင်းပၼ်ၼႆႉတႄႉ မီးသေ ၵျွင်းၼမ် မၼ်းပဵၼ်ၼႆၼေႃႈ ၼႆႉတႄႉ မၼ်းတၢၼ်ႇမီးၼႃႇ။ လႄႈ ႁဝ်းဝႃႈ တၢင်းႁဝ်းပုၼ်ႉၼႆႉ ယဝ်ႉၵႂႃႇၼႆႉ မၼ်းတွၼ်ႈၵႂႃႇႁႂ်ႈပွၵ်ႈ ၵျွင်းမၼ်းတွၼ်ႈၵႂႃႇႁႂ်ႈပွၵ်ႈ မီးငဝ်ႈၼၼ်ႉ။ ၼၼ်ႉ ဢယႃႇပိတ်ႉသီႇပႃး ဝၢင်းမၼ်းလီ ၵူၼ်းၵေႃႉၼၼ်ႉ ပိူၼ်ႈႁဵတ်းတႃႇၼမၼ်းႁဵတ်း ပိူၼ်ႈၵမ်သိၼ်သီႇလမၼ်းၵမ် ပိူၼ်ႈႁဵတ်းၽႃႇဝၼႃႇၵမ်ႇမထၢၼ်းမၼ်းႁဵတ်း ၼၼ်ႉပဵၼ် ဢယႃႇပိတ်ႉသီႇပႃး တပႃးဝၢင်း ဢယႃႇပိတ်ႉသီႇပႃး တပႃးဝၢင်းယဝ်ႉၼႆ။ ပဵၼ်ႁူၵ်းတီႈယဝ်ႉ။ ၸဵတ်း ၵမ်းၼႆႉ မိူင်းသၢင် တီႈမီးယုၵ်ႉလၢႆလၢႆ မီးၼမ်ႇ။ ပႅတ်ႇ မိူင်းသၢင် တီႈမီးၼမ်ႇလၢႆလၢႆ မီးယုၵ်ႉ။ ဢရပလထႃႇၼ ပႅတ်ႇတီႈၼႆႉ ဢယႃႇပိတ်ႉသီႇပႃးယဝ်ႉဢႃႈ ဢယႃႇပိတ်ႉသီႇပႃး တီႈဢယႃႇပိတ်ႉသီႇပႃးၼၼ်ႉ ၵွပ်ႈပိူဝ်ႈ ဢၵျွင်းပရမ်ႇပရႃႇ မုၼ်ၸႃႇသႅၼ်ပၢၼ် ၵၢၼ်ၼႆႉ ၵွင်းမူးၵုသူဝ်ႇ မီးယဝ်ႉမီးၼမ် ႁဝ်းၸင်ႇလွတ်ႈဢွၵ်ႇမႃးဢေႃႈ။ ၼဝမၵ်ႉၶၼ ၵႅပ်ႉဢွၼ်ႇၵမ်းလႄႈ မႃးပဵၼ်ၵူၼ်းၼႆႉၼေႃႈ။ ၵူၼ်းၼႆႉ ၼဝမ ၼဝၼႆႉ ၵဝ်ႈၼႆႉ ၼဝမၵ်ႉၶၼ ၵႅပ်ႉၵမ်းဝႆႉ ၶၼၼႆႉ ၵႅပ်ႉၵမ်းဝႆႉ ႁိုဝ် ၵႅပ်ႉၵမ်း ႁွင်ႉဝႃႈ ၼဝမၵ်ႉၶၼၼႆႉ ၸတ်ႉတႃႇရေႃး ဢပႃႇယႃႇ ၸတ်ႉတႃႇရေႃး ဢပႃႇယႃႇ တၵၵေႇႁတတိတႃႇ ၸတ်ႉတႃႇရေႃး ဢပႃႇယႃႇ ၼႂ်းမိူင်းငရၢႆးလူင်သီႇပုင်ႇၼၼ်ႉ တၵၵေႇႁတတိတႃႇ မိူၼ်ၸိူင်ႉႁိူၼ်းၵဝ်ႇႁဝ်းဢႃႈ မိူၼ်ႁိူၼ်းႁဝ်းဢႃႈ ႁဵတ်းႁိုဝ်လႄႈ ငရၢႆးသီႇပုင်ႇ မိူၼ်ႁိူၼ်းႁဝ်းၼႆႉ တႅၵ်ႇဝႆႉ ၵွပ်ႈပိူဝ်ႈမၼ်းယူႇႁိုင်ၼႆ ၵူႈတီႈၼၼ်ႉလႄႈ ၸင်ႇဝႃႈမိူၼ်ႁိူၼ်းႁဝ်းဢႃႈ။ တၵႃႇတၵႃႇမ ယိင်းၸၢႆးၶဝ်တူၺ်း သူႁိူၼ်းၽႂ်ႁိူၼ်းမၼ်းၼႃႇ သူယူႇ ဢၼ်ယူႇႁိူၼ်းၽႂ်ႁိူၼ်းမၼ်းၼႃႇ ပေႃးၵႂႃႇႁိူၼ်းပိူၼ်ႈ ၵႂႃႇၵႅပ်ႉၵမ်းဝႆႉႁိုဝ် ၵႂႃႇၵႅပ်ႉၵမ်းဝႆႉ ပေႃးယူႇႁိုင်ၵႃႈႁိုဝ်ၼိုင်ႈ ႁိူၼ်းႁဝ်းၼႆႉ ၼွၼ်းၵေႃႈၼွၼ်းႁိူၼ်းႁဝ်း ယူႇၵေႃႈယူႇႁိူၼ်းႁဝ်း ၵမ်ႈၼမ်ဢႃႈ တင်းဝၼ်းတင်းၶိုၼ်း ယူႇတီႈႁိူၼ်းႁဝ်း ၵမ်ႈၼမ်ဢႃႈ မၼ်းမိူၼ်ၼၼ်ယဝ်ႉဢႃႈ။ ငရၢႆးသီႇပုင်ႇၼၼ်ႉ ယူႇႁိုင်သေမိူင်းၵူၼ်း ယူႇႁိုင်သေမိူင်းၽီ ယူႇႁိုင်သေမိူင်းသၢင် မၼ်းပဵၼ်ၼၼ်ယဝ်ႉ။ ပေႃးလႆႈတူၵ်းပွၵ်ႈသႂ်ႇဢဝ် ပေႃးၼႆ ဢၼ်မႃးပဵၼ်ၵူၼ်းလႄႈ ပဵၼ်ၽီပဵၼ်သၢင်ၼႆႉ မၼ်းလုၵ်ႉၵႃႈလႂ်မႃးၼႆ ဢွၵ်ႇလွတ်ႈဢယႃႇပိတ်ႉသီႇပႃးၼၼ်ႉမႃးႁေ ပေႃးပရမ်ႇပရႃႇ မုၼ်ၸႃႇသႅၼ်ပၢၼ် ၵုသူဝ်ႇယင်းမီး ႁႂ်ႈပိူၼ်ႈလွတ်ႈလႆႈ ပေႃးလႆႈတူၵ်းသႂ်ႇဢဝ် ပေႃးၼႆ လွတ်ႈယၢပ်ႇၼႃႇဝႃႈ။ တၵႃႇတၵႃႇမ ယိင်းၸၢႆးၶဝ် တူၺ်းဢဝ်ဝူဝ်းလႃႈ ဝူဝ်းၼႆႉ ဝူဝ်းမႄႈလူၺ်ႈၼႃႇ တၢင်းၼွၵ်ႈၶဝ်ႁွင်ႉ ပွတ်းပၢင်လူင်ၶဝ်ႁွင်ႉၼႃႇ ဝူဝ်းမႄႈလူၺ်ႈဝႃႈၶဝ်ႁွင်ႉ။ တၢင်းႁဝ်းတၢင်းမိူင်းၼွင်ဝႃႈ ဝူဝ်းၸွမ်းၽွၵ်ႇၼႆဝႃႈၼႃႇ တၢင်းမိူင်းပၼ်ႇၼႆႉ သမ်ႉတေဝႃႈသင်ၵေႃႈ ဢမ်ႇႁူႉ တေဢမ်ႇပိူင်ႈၵၼ်ထႅင်ႈၼႆတႄႉ။ တူၺ်းလႃႈ ဝူဝ်းမႄႈတူဝ်ၼႆႉ ၽူဝ်မီးပဵၼ်သိပ်းပဵၼ်သၢဝ်း လႅၼ်ႈၸွမ်း တိၼ်ပေႃးႁၵ်းပေႃးၵႅင်ႈ သင်ဝႃႈတၢႆၵႂႃႇၽွင်းၼၼ်ႉ ဢႃႇယုမီးၵႃႈလႂ်ၼႆ ဢုပႃႇတႃႇၼံ ၽဝေႃး ဢုပႃႇတၢၼ်ႇၵေႃႈ ႁွႆႈယူႇၵႃႈတီႈဝူဝ်းမႄႈၼၼ်ႉၵူၺ်းၼႃႇ တၢႆၶိုၼ်းပဵၼ်လုၵ်ႈဝူဝ်းဝႆႉၵဝ်ႇယဝ်ႉ။ ဢမ်ႇပႆႇပဵၼ်လုၵ်ႈမၼ်းၵမ်းလဵဝ် ပဵၼ်မေးမၼ်းၼႃႇ။ မႃၼိုင်ႈတူဝ်ၼႆႉ ၽူဝ်မီးပဵၼ်သိပ်းပဵၼ်သၢဝ်း ငူပ်ႉငူပ်ႉငၢပ်ႉငၢပ်ႉ ပေႃးလိူၼ်ၵဝ်ႈထိုင်မႃး ထႃႈႁၼ်လႆႈၼေႃႈ။ သင်ဝႃႈတၢႆၵႂႃႇမိူဝ်ႈၼၼ်ႉ ဢုပတၢၼ်ႇႁွႆႈၵႂႃႇလႄႈ ႁွႆႈတီႈမႃမၼ်းၶိုၼ်းၵႂႃႇယဝ်ႉ။ ပၼ်တူဝ်မၼ်းလွတ်ႈယၢပ်ႇၼႃႇ မၼ်းလွတ်ႈယၢပ်ႇၼႃႇ။ သင်ဝႃႈ ပရမ်ႇပရႃႇ မုၼ်ၸၢတ်ႈသႅၼ်ပၢၼ် ၵွင်းမူးၵုသူဝ်ႇ မီးယဝ်ႉ မီးၼၼ်ႉၼႆ ၸၢင်ႈလႆႈလွတ်ႈ။ ပေႃးလႆႈလွတ်ႈယဝ်ႉ ပေႃးလႆႈၸင်ႇမႃးပဵၼ်ၼႆႉ သုၵတိ ဢၼ်ဝၢင်းၸၢတ်ႈၽီပၢၼ်ၵူၼ်းၼႆႉ ၸင်ႇလႆႈမႃးပဵၼ်လႆႈယဝ်ႉၼႆ။ ၼႆႉ ၸင်ႇဝႃႈ ၸတ်ႉတႃႇရေႃး ဢပႃႇယႃႇ တၵႃႇ ၵေႇႁတတိတႃႇ တြႃးသီႇပုင်ႇ မိူၼ်ႁိူၼ်းႁဝ်း မိူၼ်ႁိူၼ်းၵဝ်ႇႁဝ်း ဝႃႈၼၼ် ပဵၼ်ၼၼ်ယဝ်ႉၼႆ။ တၵႃႇတၵႃႇမ ယိင်းၸၢႆးၶဝ် တင်းမူတ်းတင်းသဵင်ႈ လႆႈႁဵတ်းတႃႇၼ လႆႈႁဵတ်းသိၼ်သီႇလ ပေႃးၼႆၵေႃႈ မၢင်ႇမွင်းတွင်းတႃႉ ၶႂ်ႈပဵၼ်ၽီ ၶႂ်ႈပဵၼ်ၵူၼ်းယူႇၼႆႉ ယႃႇပေမၢင်ႇမွင်းတွင်းတႃႉ။ ဢၼ်မိူင်းပူၼ်ႉၼႆႉ ဝူတ်ႈတုၵ်ႉၶလႄႈ မိူင်းၼိပ်ႉပၢၼ်ႇ ဝၢင်းဢဝ်မႃးၸႂ် ယိူင်းၸူးၼိပ်ႉပၢၼ်ႇၼႆႉ လီငၢမ်းငၢမ်း ႁႂ်ႈပဵၼ်ဝိဝုတ်ႉတၼိသိတတႃႇၼသေ ႁဝ်းဢွၼ်ၵၼ် ၶတ်းၸႂ်ၵျူဝ်းၸႃးၵႂႃႇ တႃႇၼတေႃး ၽၵဝႃႇ ႁေႃးတိ သီႇလတေႃး သုၶီတေႃး ႁေႃးတိ။ ဢၼ်ၼၼ်ႉမႃးပဵၼ်ၵူၼ်းၼႆႉ ၸင်ႇဝႃႈ ၵႃႇမသုၶတိၶုၼ်းၼႆႉ ၸဵတ်းပုင်ႇၼႆႉ ၸၢတ်ႈသုၶယဝ်ႉတေႃႈလဵဝ်။ ပေႃးသမ်ႉဢမ်ႇသိုပ်ႇၶဵတ်း ပေႃးၼႆၸိုင် ဢတိတ်ႈၵၢမ်ႇၵဝ်ႇႁဝ်း သဵင်ႈၵႂႃႇတေႁိုဝ်ၵၼ်ၼႆ။ ပေႃးဢတိတ်ႈၵၢမ်ႇၵဝ်ႇႁဝ်း သဵင်ႈၵႂႃႇယဝ်ႉၼႆ ၵၢမ်ႇမႂ်ႇသမ်ႉဢမ်ႇသိုပ်ႇဝႆႉထႅင်ႈ ဢဝ်ယေႃႉယေး ယေႃႉယေး ႁဵတ်းမဝ်ဢဝ်မၢင် ႁဵတ်းမဝ်ဢဝ်မၢင်။ ဢသၢၵ်ႈႁဝ်းသမ်ႉဢမ်ႇပႂ်ႉ ၸႃႇတိၼႆႉ ႁဝ်းပေႃးတႄႇသၼ်ႇၶႄႇပဵၼ်ယဝ်ႉယဝ်ႉ၊ ၸရႃႇႁဝ်းပေႃးထဝ်ႈၼၢင်းၽႂ်မၼ်းယဝ်ႉယဝ်ႉ၊ ၵူၺ်းလူဝ်ႇသင်လႃႇ လူဝ်ႇမရၼၵူၺ်းယဝ်ႉ။ ပျႃႇထိၵေႃႈ ပေႃးၼိပ်ႉၸၢၵ်ႈၵႂႃႇယဝ်ႉယဝ်ႉ ဝၼ်းဝၼ်းၶိုၼ်းၶိုၼ်း ႁဝ်းဢမ်ႇႁူႉမၼ်းၵူၺ်း။ လူဝ်ႇပျႃႇထိလႄႈ မရၼၵူၺ်း လူဝ်ႇတၢႆၵူၺ်းယဝ်ႉ။ ပေႃးတၢႆသမ်ႉ မေႃတၢႆ ပေႃးၼႆၵေႃႈ ၶဵၼ်ၶႄႇၵႃႈတီႈၼႃႈၼေႃႈ။ ပေႃးတၢႆၵေႃႈ မေႃတၢႆ၊ ပေႃးၶႂ်ႈမေႃတၢႆ တေလႆႈႁိုဝ်လႃႇၼႆ။ တႃႇၼတေႃး ၽၵဝႃႇ သီႇလတေႃး သုၶီတႃႇ ၽႃႇဝၼႃႇယ ပရိၼိပ်ႉပုတေႃး ႁေႃးတိ ဝႃႈ။ ပေႃးတၢႆၼႆ တေလႆႈမေႃတၢႆ။ ပေႃးဢမ်ႇပႆႇႁဵတ်းဝိပသ်သၼႃႇၵမ်ႇမထၢၼ်းၼႆ ပႆႇမေႃတၢႆ သႂ်ႇတူၺ်းလႃႈ။ မုၼ်ၸဝ်ႈၵေႃႈ မေႃတၢႆ၊ ၵူၼ်းႁိူၼ်းၵေႃႈ မေႃတၢႆ။ ႁဵတ်းႁိုဝ်လႃႇၼႆ ဢၼ်မိူင်းပၼ်ၼႆႉ ႁဝ်းဢမ်ႇႁူႉၼႃႇ။ ငိုၼ်းၼၼ်ႉ ၵဝ်ၸွႆႈၼၼ်ႉၼႃႇ ပၼ်ဢၼ်ၼၢင်းႁေ ၶမ်းၼၼ်ႉ ၵဝ်ၸၢမ်းပၼ်ဢၢႆႈသၢမ်ၼႆႉ။ ဢၼ်ၼႆႉၵေႃႈ ဝူဝ်းၵဝ်တူဝ်ၼၼ်ႉၼႃႇ ပၼ်ဢၢႆႈသၢင်ႇႁေၼႃႇ။ လေႃႉၵေႃႈ ဢဝ်ပၼ်သူမႄႈလုၵ်ႈ ႁႂ်ႈၼႆ ၸႂ်ဢမ်ႇႁွႆႈၵၼ်ၼႃႇ။ မိူဝ်ႈဢသၢၵ်ႈၶမ်းၶၢတ်ႇၵႂႃႇ မိူဝ်ႈၸႂ်ဢုပတၢၼ်ႇႁွႆႈယူႇၸိူဝ်းၼၼ်ႉ ပေႃးၼႆ ၶွင်မၼ်းၼႃႇ ပဵၼ်ဢီႈသင်လႃႇၼႆ ၵူၺ်းၵူႈၵိူတ်ႇတႂ်ႈႁၢင် ၼေႃႈ။ ၵိူတ်ႇတႂ်ႈႁၢင်ၼႆႉ ၶႅၼ်းၶႄႇလႆႈလႄႈ ၶိၼ်လႆႈလႄႈ ၼႃႇ ၼႆႉမၼ်းပႆႇမေႃတၢႆၼႆႉ။ ပေႃးဝႃႈ ၵူၼ်းယၢမ်ႈၵျၢင်ႉဝိပသ်သၼႃႇၵမ်ႇမထၢၼ်းတြႃးယဝ်ႉ ပေႃးၼႆၸိုင် မၼ်းႁူႉၸၵ်းတူဝ်ၸႂ်မႃးၵမ်းလဵဝ်ဢႃႈ၊ တိုၼ်းႁူႉၸၵ်းမႃးၵမ်းလဵဝ်။ မၼ်းဝႃႈႁိုဝ်ၼႆ ဢေႃႈ တၢင်ႇၵူၼ်းတေႃႇၽၢႆႇသီႇမိုဝ်းဢဝ်ႁေ လႄႈၽႂ်တဵဝ်းလႄႈ လႄႈၽႂ်တဵဝ်း ၵမ်းၼႆႉ တူၵ်းလႄႈၵဝ်တဵဝ်းဢႃႈ ၵမ်းၼႆႉ ၵူၼ်းၼိုင်ႈၵေႃႉတၢႆ ၵေႃႉပွၵ်ႈပွၵ်ႈဝႃႈ ၵဝ်တၢႆ ႁွႆးၵမ်းၼႆႉ လႄႈၵဝ်တၢႆ သူပႆႇမွင်းၵဝ် ယူႇယိၼ်းသူပႆႇႁႆႈ ဝႃႈၼႆ မႄႈႁၢင်ႈၶိူင်ႈႁၢင်ႈၸႂ်ၵမ်းလဵဝ်ၼႃႇ ဢမ်ႇႁၢင်ႈၶိူင်ႈႁၢင်ႈၶူဝ်းၵေႃႈ မႄႈႁၢင်ႈၸႂ်မၼ်းၵမ်းလဵဝ်ဢႃႈ။ ၵမ်းၼႆႉ ၵဝ်ပႅတ်ႈမူတ်းယဝ်ႉ ဝႃႈၼႆ မၼ်းဝႃႈသင်ဢႃႈ ၵဝ်ပႅတ်ႈမူတ်းယဝ်ႉ မၼ်းဝႃႈၼႆၵေႃႈ ပၼ်ၵေႃႉၼၼ်ႉၵေႃႈဢမ်ႇဝႃႈ ပၼ်ၵေႃႉၼႆႉၵေႃႈဢမ်ႇဝႃႈ မၼ်းၼႆႉမီးမႃးဢီႈသင်ဢႃႈ ဢၼ်ႁႅင်းယႂ်ႇၼႆႉ ၼႃႇပိူၼ်ႈမီးသၢမ်မဵဝ်းၼႆႉ ၼႂ်းၸႂ်ၼႆႉ ပေႃႇမႃး ၵႂၢမ်းၸဵပ်းၼႃႇၼႃႇၼႆႉၵေႃႈ ၸဵပ်းယဝ်ႉ ၸဵပ်းယဝ်ႉ ၸဵပ်း ဢဝ်မႃးသတိ မီးယူႇတီႈၸဵပ်းၼၼ်ႉၼႃႇ။ ၵႂၢမ်းႁိူဝ်ႉၼႃႇၼႃႇ ပၼ်ၼႆႉၵေႃႈ ႁိူဝ်ႉယဝ်ႉ ႁိူဝ်ႉယဝ်ႉ တူၺ်းၼႂ်းႁူဝ်ၸႂ် ဢၼ်ႁိူဝ်ႉၼၼ်ႉၵမ်းလဵဝ်ဢႃႈ။ ၼႆႉ ပေႃးဢူၼ်ႈၼႃႇၼႃႇၼႆႉၵေႃႈ ဢူၼ်ႈယဝ်ႉ ဢူၼ်ႈယဝ်ႉၼႆႉ မီးသၢမ်မဵဝ်းဢႃႈ။ ယၢင်ႇၼၼ်ၵေႃႈ သမ်ႉမီးထႅင်ႈဢေႃႈ ဢႃႇယုၼႂ်းႁူၵ်းၶူးၼႆႉ မီးၵူႈတီႈၵေႃႈယဝ်ႉ။ ၵမ်းသတိတြႃးၼၼ်ႉ ၼၼ်ႉၵေႃႈ ယိၼ်းဢဝ် ယိၼ်းဢဝ်ၼႆလႄႈသင်ၼႆ ၸႃႉၵႂႃႇထီႉဢဝ် ထီႉတွင်းလူင်း ထီႉတီႈပၢၵ်ႇၵူႈၼင်ႇၼၼ်ႉလႄႈသင်ၼႆ သီႇမဵဝ်း သီႇမဵဝ်းၵေႃႈ မီးမႃးထႅင်ႈလူးၵွၼ်ႇၼႆ။ ဢိရိယႃႇပုတ်ႈၵျၢမ်းလူင်မၼ်း သၢမ်မဵဝ်း ဢၼ်ႁိူဝ်ႉၼႃႇ ဢူၼ်ႈၼႃႇ ၸဵပ်းၼႃႇ သၢမ်ပိူင်ၼႆႉ ဢဝ်မႃးသတိတြႃး ၸွင်ႇသႂ်ႇၵႃႈတီႈဢၼ်မၼ်း ဢဝ်မႃးသတိတြႃး မီးယူႇၼၼ်ႉ ဢသၢၵ်ႈမၼ်းၶၢတ်ႇၵႂႃႇၵၼ်ၼႃႇ။ ဢသၢၵ်ႈၼႆႉ မၼ်းၸႂ်ႈၸႂ်ဝႆႉ ဢသၢၵ်ႈပဵၼ်ဢသၢၵ်ႈဢၼ်ၼၼ်ႉ ႁဝ်းမၼ်းၼႃႇ မၼ်းၸႂ်ႈၸႂ်။ မိူဝ်ႈၵႆႈ မိူဝ်ႈဝၼ်းၵႆႈ ႁဝ်းမုၼ်ၸဝ်ႈၶဝ် ၼွၼ်းယူႇတီႈၼွၼ်းၼၼ်ႉ မီးတၵႃႇၵေႃႉ မႃးႁေႃးပၼ်တၵႃႇပေႃႈ မႃးႁေႃးတြႃးပၼ်တၵႃႇပေႃႈထဝ်ႈ တိုဝ်းမၢၼ်ႇတႃၼႃႇ ႁဝ်းမုၼ်ၸဝ်ႈၵေႃႈ ဢမ်ႇႁူႉၸၵ်းၼႃႇ။ ပေႃႈထဝ်ႈဝႃႈ တူၼ်ႈမႆႉၼႆႉၵေႃႈ ၶၼ်ႇထႃႇႁႃႈပႃးၵဝ် ၼႆဝႃႈ။ ႁဝ်းမုၼ်ၸဝ်ႈ လွမ်တူၺ်း ႁေႃးတႄႉႁေႃးဝႃႈ ၵဝ်တီႈပိူၼ်ႈၼေႃႈ မၼ်းဝိၺိၺ်ႇၼွၼ်း ဢၼ်ၸၢင်ႈႁူႉ မီးယူႇၶႃႈၸိူင်ႉၼၼ် ၼႆဝႃႈ။ ႁေႃးလူႇတင်းႁွင်ႇၼႆႉၼႃႇ ၼႆႉၼႃႇ သမ်ႉလၢမ်းလိမ်းႁေ ဝႃႈဝိၼေႃႇ တိၵ်းတိၵ်းၼေႃႈ ၼႆႉၼႃႇ ပႆႇၸႂ်ႈၵွၼ်ႇ မၼ်းပႆႇၸႂ်ႈၶၼ်ႇထႃႇႁႃႈပႃးလႆႈသေၼေႃႈ ၼၼ်ႉၼေႃႈ။ ၵွပ်ႈပိူဝ်ႈဢမ်ႇၸၢင်ႈတြႃးလႄႈ ဢမ်ႇႁူႉ ဢမ်ႇႁူႉၼႃႇ တီႈပိူၼ်ႈသမ်ႉထၢင်ႇၸႂ်ႈၼႆႉ ဢသၢၵ်ႈဢၼ်ၼိုင်ႈ ဝိၺိၺ်ႇဢၼ်ၼိုင်ႈၼေႃႈ သၢႆၸႂ်ဢၼ်ၼိုင်ႈ သၢႆၸႂ်ဢၼ်ၼိုင်ႈ ဝိၺိၺ်ႇသၢႆၸႂ် ပိူၼ်ႈဝႃႈၼႆဢေႃႈ။ တင်းယုၵ်ႉလႄႈတင်းၼၢမ်ႇၼႆႉ ၶႃႈ ၶၢၼ်ႇၸႂ်မႆႈၼၼ်ႉ ဢဝိၺ်ႇၺႃႇၼၵၼၼ်ႉ ပိူၼ်ႈဝႃႈ ဢၼႆႉ ဢမ်ႇမိူၼ်ၼၼ်ႉ ဝိၺိၺ်ႇၼႆႉ သၢႆၸႂ် ဢဝိၺ်ႇၺႃႇၼၵ မၼ်းမီးၸႂ်ဝႃႈ တူၼ်ႈမႆႉၼၼ်ႉ တူၼ်ႈမွၵ်ႇမၢၵ်ႇၶႃႈႁူဝ် တူၼ်ႈမႆႉတူၼ်ႈတွၵ်ႇ မၼ်းမီးၸႂ်ၼၼ်ႉ မၼ်းလႆႈဝႃႈ ၶၼ်ႇထႃႇႁႃႈပႃးၼႆ ၼႆၵေႃႈ ႁဝ်းပေႃးႁူႉဝႆႉတီႈပိူၼ်ႈၼႃႇ။ သမ်ႉႁေႃးဢၼ်ပေႃႈထဝ်ႈ ပေႃႈထဝ်ႈဝႃႈၵၼ် ဢေႃႈ ဢေႃႈ ၼႆၼႃႇ။ တႄႉ ဢဵၼ်းလူၵေႃႈ တေမၼ်းၵမ်းၵႂႃႇၼႆ သမ်ႉပွင်ႇၸႂ်ၵၼ်ၼႆ သမ်ႉႁေႃးပၼ်ၵၼ် ၸိူင်ႉၼၼ်ၵေႃႈမီး။ ပေႃးဝႃႈ ပေႃးဢႃးထုၵ်ႉဝိပသ်သၼႃႇၵမ်ႇမထၢၼ်းၼႆႉ မေႃတၢႆ သမ်ႉတၢႆၵႂႃႇမိူဝ်ႈၼၼ်ႉ ဢမၢတ်ႈသတိတြႃးၼႆႉ ဢသၢၵ်ႈဝႆႉၶၢတ်ႇဢဝ်ၼႆၼႃႇ။ ဢသၢၵ်ႈမၼ်းသမ်ႉၸႂ်ႈၸႂ် ပေႃးဢသၢၵ်ႈၶၢတ်ႇပလတ်းၵႂႃႇပေႃးၼႆ တတ်ႉထႃႇရတ တုၵ်ႉၶိၼေႃး ဓမ္မႃႇပတႃႇၼိ ပီႇလဝၼ်ႇတိ တၼ်ႇထေႃး ၽိၵ်ႉၶဝေႇ တတုပႃႇတေႃး ဢထ ၶေႃး တေႃး တတေႃး ၶိပမေႇဝ ဝိသေသ ၽႃႇၵီႇ ႁေႃးတိ။ ပႃႇလိတွၼ်ႈၼၼ်ႉဝႃႈမႃးၸိူင်ႉၼၼ်။ ပေႃးတၢႆၵႂႃႇမိူဝ်ႈဢသၢၵ်ႈၶၢတ်ႇၵႂႃႇၽပ်းၼႆၼၼ်ႉ တၢႆၵႂႃႇၼႂ်းဢမၢတ်ႈသတိတြႃး ပေႃးၼႆ မၼ်းတေလႆႈ ဢုပပၢတ်ႈပတိသၼ်ႇထေႇဝႃႈ။ ပေႃးလႆႈဢုပပၢတ်ႈပတိသၼ်ႇထေႇ မိူဝ်ႈၼႆႉ တၵႃႇၶဝ်ၵႆႉတူၺ်းထၢတ်ႈသဵၼ်ႈၼႃႇ ပဵၼ်တူဝ်လူင်းမႃးၵမ်းလဵဝ်ဢႃႈ။ ဢမ်ႇတၢပ်ႈယွၼ်းၼႃႇ ၶုၼ်ၽီၼၼ်ႉၵေႃႈ ဢမ်ႇတၢပ်ႈယွၼ်းပဵၼ်ၼႃႇ၊ ၼၢင်းၽီၼၼ်ႉၵေႃႈ ဢမ်ႇတၢပ်ႈယွၼ်းပဵၼ်ၼႃႇ။ ပေႃးတၢႆၵႂႃႇၼႂ်းဢမၢတ်ႈသတိတြႃးၼႆႉ မၵ်ႉၺၢၼ်ႇၽူဝ်ႇၺၢၼ်ႇတြႃး ႁဝ်းပႆႇလႆႈၼႆၵေႃႈ လႆႈမိူဝ်းပဵၼ်ၶုၼ်ၽီၼၢင်းၽီ ၸၢင်ႈမိူဝ်းလႆႈၵႃႈၼၼ်ႉဝႃႈ။ တႄႉဝႃႈ တထ ထႃႇၶႃႇၼႆႉ မိူဝ်ႈမိူဝ်းပဵၼ်ၶုၼ် တတုပႃႇတေႃး ငႃႇၼပေႇတု ယဝ်ႉလႃႇတႃႇၵလႃႇ ဢုတတိယမုတိ တၼ်ႇထေႃး ၼုမေႇဝိၼေႇပိတေႇဢိ။ မိူဝ်ႈၸၢတ်ႈလႆႈမိူဝ်းပဵၼ်ၽီ ၽပ်ႉ မိူဝ်ႈလႆႈဢုပပၢတ်ႈပတိသၼ်ႇထေႇ ၼႂ်းမိူင်းၽီ မိူဝ်ႈၼႆႉၸိုင် မၼ်းတွင်းႁူႉၸၵ်းဝႃႈ ၽူဝ်ၵေႃႈ ပေႃးပဵၼ်ၼၢင်းၽီဢဝ်ႁႃႉ၊ ၽူဝ်ၵေႃႈ ပေႃးပဵၼ်ၶုၼ်ၽီဢဝ်ႁႃႉ ဢၼ်ဝႃႈၼင်ႇၼႆၼၼ်ႉၼိုင်ႈ ယင်းတူၵ်းလိုၼ်းယူႇၵွၼ်ႇဝႃႈ၊ တူၵ်းလိုၼ်းဢၼ်လႂ်ဢႃႈ။ ၶိပမေႇဝ မၼိမၵျႃႇ သေႃးလိၼ်ႇတႃႇ သဝႃႇတႃႇလိၼ်ႇ ဝိတိတႃႇ ၽႃႇၵီႇ တိယ ထုၵုယ တေႃး ၽူႈသီႇတိ ႁေႃးတိ ၽိ။ မၼ်းၵေႃႈဝႃႈၸိူင်ႉၼၼ်ၼႃႇ။ ဢၼ်လႆႈတြႃးထူးသေလႄႈ တူၵ်းပဵၼ်သေႃးတႃႇပၼ်ႇ သၵတႃႇၵၢမ်ႇၶဝ် ၸႃႉၵႂႃႇၸိူင်ႉၼၼ်ယဝ်ႉ။ တင်းလႆႈဢွၼ်တၢင်းႁူႉၸၵ်းဝႃႈ ႁဝ်းပဵၼ်ၶုၼ်ၽီ၊ လႆႈဢွၼ်တၢင်းဝႃႈ ႁဝ်းႁူႉၸၵ်းဝႃႈ ႁဝ်းပဵၼ်ၼၢင်းၽီၼၼ်ႉၵွၼ်ႇယဝ်ႉၼႆ။ ၼႆႉ ၵူၼ်းမေႃတၢႆၼႆႉ ၵူၼ်းမေႃတၢႆ မိူဝ်ႈပႆႇတၢႆၼႆႉ ယႃႇပေၵူဝ်တၢႆ။ ၵူၺ်းၼႃႇ မိူဝ်ႈႁဝ်းတေတၢႆမႃးၼၼ်ႉယဝ်ႉ ႁႂ်ႈမေႃတၢႆလႃႈ၊ ႁႂ်ႈမေႃတၢႆ။ ၼႆႉ ၵၢၼ်မေႃတၢႆၼႂ်းသိုင်ႇတိူင်းမိူင်းပၼ်ႇၼႆႉ ၸဝ်ႈၵေႃႈ ဢမ်ႇလႆႈယူႇႁိုင်လႄႈ ဢထၢင်ႇၼေႃႈ။ တိုၵ်ႉတႃႇၵမ်ႇမထၢၼ်းၼႆႉၵေႃႈ ပေႃးၽုတ်းပေႃႇပဵၼ်မႃး ပီပွင်းမႃးလႆႈ 30 ယဝ်ႉ။ ပၢႆဢဵတ်းပၢႆသွင်ဢႃႈၼေႃႈ ႁဝ်းၵေႃႈဢမ်ႇႁူႉလီလီ။ ပီပွင်းမႃးလႆႈ 30 ၼႆႉ ႁဵတ်းႁိုဝ်ၵေႃႈ ထၢင်ႇပေႃးဢမ်ႇလွတ်ႈသေၵေႃႉယဝ်ႉ လွင်ႈၵျၢင်ႉဢႃးထုၵ်ႉတြႃးၼႆႉတႄႉ။ ႁဝ်းထၢင်ႇၸိူင်ႉၼႆ တေႃႇႁဝ်းမုၼ်ၸဝ်ႈၶဝ် ၽုၺ်ႇမႃးလႆႈ 12 ပီဝႆႉ၊ ၽုၺ်ႇမႃးလႆႈ 12 ပီဝႆႉ တူၺ်းလႄႈ ပရိသၢတ်ႈၼႆႉတႄႉ ၵျၢင်ႉၵၼ်ၼမ်ၼႃႇ မၼ်းၸိူင်ႉပၢင်လူင်ၼႆႉ မႃးၽုၺ်ႇ လိူၼ် 5 လွင်ႈ 11 ၶမ်ႈ တေႃႇလိူၼ် 7 လပ်းၼႆႉ လႆႈၵိုတ်းလိုဝ်ႈၵမ်း လႆႈယေႃးၵီႇ 99 ပၢၵ်ႇယွမ်းၵေႃႉၼေႃႈ။ ပိူၼ်ႈဢွၼ်ၵၼ်ၶုၺ်းၵျူဝ်းၸႃးထုၵ်ႇ သမ်ႉမိူင်းပၼ်ႇၼႆႉ ပီပွင်းပေႃးလႆႈ 30 ဝႃႈ ဢၼ်ဝႃႈတေလွတ်ႈၵူၼ်းၼႆလႄႈ ဢမ်ႇထၢင်ႇယဝ်ႉၼႆ။ ပေႃးၵျၢင်ႉၼႆ ပေႃးၼႆၸိုင် ၽႃႇဝၼႃႇယ ပရိၼိပ်ႉပုတေႃး ႁေႃးတိ၊ ၽႃႇဝၼႃႇယ ပရိၼိပ်ႉပုတေႃး ႁေႃးတိ။ ပေႃးၵျၢင်ႉၽႃႇဝၼႃႇၼႆ သမ်ႉတေသူင်ႇထိုင်ၼိပ်ႉပၢၼ်ႇၵွၼ်ႇ ၸင်ႇဝႃႈၸိူင်ႉၼႆၼႆႉ။ တၵႃႇတၵႃႇမ ယိင်းၸၢႆးႁဝ်းၶဝ် ၵၢၼ်လီ ၵၢၼ်ထွတ်ႈ ၵၢၼ်မျၢတ်ႈ ၵၢၼ်လွတ်ႈၵႃႈတပႄႇလီပႃး ၵၢၼ်ထူပ်းၺႃးမၵ်ႉၺၢၼ်ႇၽူဝ်ႇၺၢၼ်ႇ ၵၢၼ်လႆႈၼိပ်ႉပၢၼ်ႇၼႆႉ ၶၼ်ပေႃးၽုတ်းပေႃႇပဵၼ်မႃး မီးယူႇတီႈၼႂ်းမိုဝ်းႁဝ်းၵူႈၵေႃႉ ၽႂ်မၼ်းဢဝ် တႃႇၼၵေႃႈ ၶတ်းၸႂ်ၵျူဝ်းၸႃး ၶႅမ်ႉၶႅမ်ႉ ၽႂ်ၽႂ်မၼ်း၊ ၵမ်သိၼ်သီႇလၵေႃႈ ၵမ်မၼ်ႈမၼ်ႈ ပၼ်ႈၵႅၼ်ႇၵႅၼ်ႇ ၽႂ်မၼ်း ၼႆႉပဵၼ်ၵၢမ်ႇမၼ်းယဝ်ႉ ၼႆႉပဵၼ်ၵၢမ်ႇမၼ်းယဝ်ႉ ပဵၼ်ၵုသူဝ်ႇၵၢမ်ႇယဝ်ႉ။ ၽႃႇဝၼႃႇၵမ်ႇမထၢၼ်းၼႆႉ ၶတ်းၸႂ်ၵျူဝ်းၸႃးၵႂႃႇ ၽႂ်မၼ်း ၼႆႉပဵၼ်ၵုသူဝ်ႇၵၢမ်ႇႁဝ်းယဝ်ႉ။ ၵူၼ်းၼႆႉ ပေႃးမီးၵုသူဝ်ႇၵၢမ်ႇယဝ်ႉ ပေႃးၼႆၸိုင် တၢႆၵႂႃႇၼႆၵေႃႈ ၵမ်ႇမၼိၼိမိတ်ႈ ၵတိၼိမိတ်ႈ ဝႃႈတေပေႃႇမႃးလႄႈဝႃႈ ဢေႃးရမ်ႇပၼ်ႇတိ တွႆႇလႄႇ ၸႃႇလတၵေႇတု ထိမ်ႇပေႃးလၵုင်ႇဢီႇ၊ ဢၽိပလမ်ႇပၼ်ႇတိ ၽိသီႇလႄႇ တွႆႇလႄႇ ၸႃႇလတၵေႇတု ထိမ်ႇပေႃးလၵုင်ႇဢီႇ၊ ဢိသေႃးပၼ်ႇတိ လူၼ်ႉမူဝ်းလႄႇ တွႆႇလႄႇ ၸႃႇလတၵေႇတု ထိမ်ႇပေႃးလၵုင်ႇဢီႇ။ တေႁၼ်မႃးဝႃႈ ၵမ်ႇမၼိမိတ်ႈ ၵတိၼိမိတ်ႈ တေပေႃႇမႃး။ ဢေႃးရမ်ႇပၼ်ႇတိ မၼ်းတေႁၼ်တွင်ႇ ႁၼ်ႁွႆႈတွင်ႇတွႆႇမႃး သိုဝ်ႈၼႃႈတၼ်းတႃ ၵႃႈသိုဝ်ႈပႃႈၼႃႈတၼ်းတႃၼႆႉ ၵမ်းလဵဝ်ဢႃႈ။ ႁဵတ်းၵၢမ်ႇလီလီဝႆႉ ႁဵတ်းဝႆႉၵၢမ်ႇလီလီၼႆႉ ႁၼ်ႁွႆႈတွင်ႇတွႆႇမႃး သိုဝ်ႈၼႃႈတၼ်းတႃၼႆႉ ဝႃႈဢဝ်တႄႉဢမ်ႇလႆႈ ဢဝ်ပႅတ်ႈၵေႃႈဢမ်ႇၸၢင်ႈ။ ဢၼ်ဝႃႈယၢမ်ႈႁဵတ်းမႃး ၵၢၼ်လီၵၢၼ်ဢမ်ႇလီ သွင်ပိူင်ၼၼ်ႉ မၼ်းႁၼ်မႃး သိုဝ်ႈၼႃႈတၼ်းတႃၼႆႉ ပိူၼ်ႈတူၺ်းၵေႃႈဢမ်ႇႁၼ် မၼ်းၵေႃႈဢမ်ႇတေတၢႆဝႆႉ ႁၼ်မီးသိုဝ်ႈၼႃႈတၼ်းတႃ။ ပေႃးမၼ်းႁဵတ်း ပေႃးမၼ်းႁၼ်ၵၢမ်ႇၼႆ ပဵၼ်ၵၢမ်ႇမၼ်းလင် ၵၢမ်ႇမၼိမိတ်ႈ ႁၼ်မိူဝ်ႈမၼ်းတိုၵ်ႉႁဵတ်းယူႇၵမ်းလဵဝ် ထၢင်ႇၸႅင်ႈမႃးၼႂ်းတႃမၼ်းယဝ်ႉ။ ႁၼ်ထၢင်ႇၸႅင်ႈမႃးၼႂ်းတႃမၼ်း တိုၵ်ႉႁဵတ်းသင်ၼႆၵေႃႈ မၼ်းႁၼ်ၵမ်းလဵဝ်ယဝ်ႉ။ ၸွမ်းလမ်းႁႂ်ႈယေႃးၵီႇၶဝ် ဢႃးထုၵ်ႇတႄႉ ၽူႈဝိပသ်သၼႃႇၺၢၼ်ႇၶဝ် ႁႅင်းယႂ်ႇမႃးဝႃႈၼႆ တင်းႁၼ်ဢၵျွင်းမိူဝ်ႈၶဝ်တိုၵ်ႉလႆႈႁဵတ်းသၢင်ႈႁၢင်ႈပွင်ၵၢၼ် ဢီႈၵွင်းမူးၵုသူဝ်ႇမႃး ပႃႈလင် ပေႃးလိုမ်းမႃးႁိုင်ၼႃႇယဝ်ႉ။ ထူပ်းမႃးၼႆ တႄႉႁၼ်မိူဝ်ႈတိုၵ်ႉႁဵတ်းယူႇၼၼ်ႉၵေႃႈ ႁၼ်ယဝ်ႉဝႃႈ ပဵၼ်ၵၢမ်ႇမၼမိတ်ႈ။ ၵတိၼမိတ်ႈဝႃႈ တီႈတေၵႂႃႇပဵၼ်ၼေႃႈ၊ တီႈတေၵႂႃႇပဵၼ်ၼၼ်ႉ တေႁၼ်ယရၼႃႇ ပေႃးတၢင်းလီၼႆႉ တေႁၼ်ယရၼႃႇ ပိၵ်ႉမၢၼ်ႇႁၢင်ႈႁေႃ သူၺ်ႇထီးသူၺ်ႇၼၼ်ႉ လွင်ႈၽုတ်းပေႃႇႁၼ်ဝႆႉ သိုဝ်ႈၼႃႈတၼ်းတႃလႄႈ ႁၼ်ပေႃႇမႃး သိုဝ်ႈၼႃႈတၼ်းတႃ ၸိူင်ႉၼၼ်ယဝ်ႉ။ ပေႃးႁဵတ်းၵၢမ်ႇၸႃႉ ပေႃးၼႆၵေႃႈ ႁၼ်မႃးၸိူင်ႉၼၼ်ၵေႃႈ ၽႅၼ်မႃး သိုဝ်ႈၼႃႈတၼ်းတႃ ႁၼ်ၵၢမ်ႇမိူဝ်ႈမၼ်းတိုၵ်ႉႁဵတ်းၵၢမ်ႇၸႃႉၼၼ်ႉၵမ်းလဵဝ်ဢႃႈ မၼ်းၵေႃႈဢဝ်မူ ဢဝ်ၵႆႇတၢႆ လၵ်ႉပိုတ်ႇလိုတ်ႈပိုတ်ႇ ဢၸႃႉမီးၵႂႃႇၼၼ်ႉၼႆၵေႃႈ ႁၼ်မိူဝ်ႈမၼ်းတိုၵ်ႉႁဵတ်းယူႇၵမ်းလဵဝ်။ ၵၢမ်ႇမၼမိတ်ႈ ၵတိၼမိတ်ႈၼႆႉ တေႁၼ် ငရၢႆးၽူတ်ႉမႃးပၵ်းပၵ်း ၵႃႈႁိုဝ်လႄႈသင် ပိူၼ်ႈဢဝ်ပႃးၸိူၵ်ႈပႃး ပေႃႇဢၢင်ႈမႃးမတ်ႉ ပိူၼ်ႈပႃးၵွင်ႈပႃးၵၢင်ႇ ပေႃးပႃးလၢပ်ႇမႃးၸူးၼၼ်ႉလႄႈသင် ၸၢင်ႈၵူၵူႁႄႁႄ တိုၼ်ႇၽၢၼ်ႇလူင်းမႃးၸိူင်ႉၼၼ်ၼႆႉ ၼႃႇ ၵၢမ်ႇမၼမိတ်ႈ ၵတိၼမိတ်ႈ တီႈတေၵႂႃႇပဵၼ်ၼၼ်ႉယဝ်ႉ ဝႃႈၼႆ။ ၼႆႉ ၵၢမ်ႇၵၢမ်ႇၼႆႉ ၵတိၼမိတ်ႈ။ မိူဝ်ႈၵႆႈဝႃႈ ဢၽိပရမ်ႇပၼ်ႇတိ မိူဝ်ႈၸိူင်ႉၽႃႈႁူမ်ႇထူမ်တဵင်ဝႃႈ ၽႃႈႁူမ်ႇထူမ်တဵင် မႃးတဵင်ဢဝ်ၼိူဝ်ဢူၵ်းၶဝ်ၼၼ်ႉ ဢီးပႅတ်ႈတႄႉ ဢမ်ႇၸၢင်ႈ ႁၼ်ယူႇတိၵ်းတိၵ်းၸိူင်ႉၼၼ်ၼႃႇ။ လႆႈႁဵတ်းၵၢမ်ႇလီၼႆၵေႃႈ မႃးၶၢဝ်သူႇလုတ်ႇၵၼ်ၼၼ်ႉယဝ်ႉ။ လႆႈႁဵတ်းၵၢမ်ႇၸႃႉလူင်ၼႆၵေႃႈ တႅင်ႈလဵၵ်းလူင်မႃးတဵင်ယူႇၼိူဝ်ဢူၵ်းၶဝ်ၸဝ်ႈၵဝ်ႇၼၼ်ႉယဝ်ႉ။ ႁၼ်ယူႇၸိူင်ႉၼၼ် ဢဝ်ပႅတ်ႈတႄႉ ဢမ်ႇလႆႈမွၵ်ႈ ႁင်းမၼ်းၸိူင်ႉၼၼ်ၼႃႇ ဢွၵ်ႇသဵင် ဢွၵ်ႇသဵင် ႁူႉယဝ်ႉ။ တီႈႁၼ်မႃးၸိူင်ႉၼၼ်ၼႆႉ ဢၼ်လီၵေႃႈ ၵၢမ်ႇၵၢမ်ႇမၼ်း မီးၵတိၼိမိတ်ႈ လီပေႃႇမႃး။ ဢိတ်ႉသေႃးရမ်ႇပၼ်ႇတိဢႃႈ လူၼ်ႉမူဝ်းလႄႈ တူၺ်းလႄႈ ၵႃႈလႂ်တၵႄႈ လူႇထဵင်ပေႃႇလႃႇၵုၺ် မိူၼ်ႁူမ်ႈလွႆဝႃႈၼေႃႈ။ ႁူမ်ႈလွႆၼႆႉ ပေႃးၵၢင်ဝၼ်းၵိူင်းၵႂႃႇ တူၵ်းဢဝ်ဝႃႈၼႆ ႁူမ်ႈလွႆတေမႃးတၢင်းဢွၵ်ႇဢႃႈ။ ႁူမ်ႈလွႆၼၼ်ႉ သုမ်ႇလူင်းမႃး ႁူမ်ႈမႆႉၼၼ်ႉ သုမ်ႇလူင်းမႃး မႃးသုမ်ႇဢဝ်တီႈႁဝ်းၼၼ်ႉၼႃႇ ဢဝ်ပႅတ်ႈၵေႃႈဢမ်ႇၸၢင်ႈ။ မိူဝ်ႈဢသၢၵ်ႈတေၶၢတ်ႇၼႆႉ ႁၼ်ပေႃႇမႃး သိုဝ်ႈၼႃႈတၼ်းတႃ ၸိူင်ႉၼင်ႇၼၼ် ၵမ်းလဵဝ်ယဝ်ႉၼႆလႄႈ ၸင်ႇဝႃႈ ၵၢမ်ႇဢမ်ႇလီၼၼ်ႉၵေႃႈ ႁၼ်တီႈငရၢႆး တိရိတ်ႉသၢၼ်ႇ တိရိတ်ႉသၢၼ်ႇ တေလႆႈၵႄႇပႄႇလီပႃး တီႈမၼ်းလီၵႂႃႇပဵၼ် ႁၼ်မႃးၵမ်းလဵဝ်။ ပေႃးႁဵတ်းၵၢမ်ႇလီၼႆၵေႃႈ တေႁၼ်သူၺ်ႇထီးသူၺ်ႇၼႃႇ ယရၼႃႇ ပိၵ်ႉမၢၼ်ႇႁၢင်ႈႁေႃ ၽုတ်းပေႃႇလူင်းမႃးၵမ်းလဵဝ် ႁၼ်ၵၢမ်ႇဢၼ်တိုၵ်ႉႁဵတ်းၼၼ်ႉၵမ်းလဵဝ်။ ၸင်ႇဝႃႈ တူၺ်းလူး ဢၼ်ႁဝ်းလီႁဵတ်းသၢင်ႈႁၢင်ႈပွင်ဝႆႉၼႆႉၸိုင် ပဵၼ်ၵၢမ်ႇၽႂ်ၵၢမ်ႇမၼ်းၼၼ်ႉယဝ်ႉဝႃႈ ၵၢမ်ႇၽႂ်ၵၢမ်ႇမၼ်း ၽႂ်ၵေႃႈမႃးပၼ်ၽႂ် ႁဵတ်းလီလီၵွၼ်ႇ လီလီၵႂႃႇၸွမ်းႁဝ်း ႁဵတ်းၸႃႉၸႃႉ ဢၼ်ၸႃႉလီၵႂႃႇၸွမ်းႁဝ်း။ ႁဝ်းလႆႈႁၼ်ထၢင်ႇပေႃႇမႃး သိုဝ်ႈၼႃႈတၼ်းတႃ ၸိူင်ႉၼင်ႇၵမ်းလဵဝ်ယဝ်ႉဝႃႈ ၵူဝ်ပႅင်ႇ ၵူဝ်ပႅင်ႇ ႁဝ်းလႆႈၵူဝ်ပႅင်ႇ ဢၼ်ၽႂ်မၼ်း ၽုင်ႇသႅင်ၼႆႉ ပီႈႁဵတ်းဢေႇၵမ်း ယႃႇပေႁႂ်ႈမၼ်းပဵၼ် ယူႇၸိူင်ႉၼၼ် ႁဝ်းလႆႈၵူဝ်ပႅင်ႇ ဢၼ်ၽႂ်မၼ်း ႁဵတ်းႁိုဝ်လႃႇ ၵူဝ်ပႅင်ႇ ပေႃးၼႆၸိုင် ဢုပမႃႇ တေလၢတ်ႈဢုပမႃႇ ဢၼ်ၸၢင်ႈ ဢုပမႃႇ မိူင်းပၼ်ႇၼႆႉ ၵမ်ႈၽွင်ႈၼႆႉ ႁဵတ်းၼႃးၼႆႉ တၵႃႇၵေႃႉႁေႃႈၵၢဝ်းမႃး ႁဝ်းထၢမ်မိူဝ်ႈဝႃး တၵႃႇလႆႈၵႃႈႁိုဝ်လႃႇ လႆႈ 100 ၶႃႈၼႆဝႃႈ ၶဝ်ႈပိူၵ်ႇလင် 100 ဝႃႈ ၼေႃႈ။ ၶဝ်ႈပိူၵ်ႇၼၼ်ႉ ၶဝ်ပေႃႈမႄႈလုၵ်ႈမီးၼမ်ၸႃႉ လုၵ်ႈၸၢႆးမီးပဵၼ်သီႇၵေႃႉဝႃႈၼႆဝႃႈ။ ႁေႃႈၵႃးမႃးမိူဝ်ႈဝႃးၼႃႇ။ တင်းလုၵ်ႈယိင်းဢမေႇၵႃႈႁိုဝ်ၵွၼ်ႇ တင်းမႄႈၶဝ်ၵွၼ်ႇဝႃႈ သမ်ႉမႃးၸႃႉ။ ၵူၺ်းၼႃႇ ၶဝ်ႈၶဝ် 100 ၼႆႉ ၶဝ်ပေႃႈမႄႈလုၵ်ႈတင်းႁိူၼ်းသႅင်ႇတႄႉယဝ်ႉ။ ၶဝ်ႈပိူၵ်ႇၶဝ်ပေႃႈမႄႈလုၵ်ႈ ဝႃႈၼႆ တေႃႇမႃးသႂ်ႇၵႃႈၼႂ်းယွင်လူင်ၼႂ်းႁိူၼ်းၸႂ်ႈယဝ်ႉ။ ပဵၼ်ၶဝ်ႈပိူၵ်ႇၶဝ်ပေႃႈမႄႈလုၵ်ႈတႄႉယဝ်ႉ။ ပေႃးတမ်ၶဝ်ႈသၢၼ်ၼႆႉမႃးၵမ်းၼႆႉ သႂ်ႇၶူၵ်ႉၸၢၵ်ႈမႃးလႆႈသင် ၶဝ်ႈသၢၼ်မီးဝႆႉထူင်သွင်ထူင်ၼၼ်ႉ ၶဝ်ႈသၢၼ်ၽႂ်ၼႆႉ ၶဝ်ႈသၢၼ်ႁဝ်းပေႃႈမႄႈလုၵ်ႈ သႅင်ႇတင်းႁိူၼ်းၼႃႇ ၸႂ်ႈတႄႉၵေႃႈ ၼၼ်ႉၽုင်ႇသႅင်ႇယဝ်ႉ။ ၵမ်းၼႆႉ မႃးမၢႆယဝ်ႉ ၵမ်းၼႆႉ မႃးႁုင်ပဵၼ်ၶဝ်ႈသုၵ်းမႃးဝႃႈၼႆ ၶဝ်ႈသုၵ်းမေႃႈ ၶဝ်ႈၼဵဝ်ႁႆ ဝႃႈၼႆၵွၼ်ႇလႃႈ။ ၶဝ်ႈသုၵ်းၼၼ်ႉ ၶဝ်ႈသုၵ်းၽႂ် ၶဝ်ႈသုၵ်းႁဝ်းပေႃႈမႄႈလုၵ်ႈၼႆ ၸႂ်ႈတႄႉ ၶဝ်ႈသုၵ်းၶဝ်ပေႃႈမႄႈလုၵ်ႈတင်းႁိူၼ်းၼႃႇ ၽုင်ႇသႅင်ႇ ၽုင်ႇသႅင်ႇ။ ၵမ်းၼႆႉ မႃးတမ်းၼိူဝ်ၶူင်ႇပၢၼ်ႉႁေ ဢၼ်မၢၼ်ႈၶဝ်ႁွင်ႉသပွႆးၼၼ်ႉ မႃးသႂ်ႇၶူင်ႇပၢၼ်ႉၼႆႉ တင်းၶဝ်ႈတင်းၽၵ်း ဝႃႈတမ်းမိူဝ်ႈဝႆႉ ပေႃးၼႆ ဢူႈၶဝ်ၼင်ႈဢဝ်တီႈၼင်ႈမၼ်းၼႃႇ ၵိၼ်ပၼ်ၵဝ်လႃႈ မႂ်းဢေႃႈၼၢင်းဢိူၺ်း ၵဝ်ၶၢၼ်ႉၵိၼ်ယဝ်ႉၼႆ ၸွင်ႇဢူႈၶဝ်လႆႈယိၼ်းၼႃႇ ၸွင်ႇဢူႈ ဢၢႆႈၸၢႆးဢိူၺ်း ၵိၼ်ပၼ်ၵဝ်လႃႈၼႆ မႄႈၶဝ်ဝႃႈၼႆ ၼၢင်းဢိူၺ်း မႂ်းၵိၼ်ပၼ်ၵဝ်လႃႈ ပေႃးၼႆ ၵိၼ်ပၼ်ၵဝ်လႃႈ မႄႈၵဝ်ၶၢၼ်ႉၵိၼ် ဝႃႈၼႆ လႄႈသင်ၼႆ သေၵေႃႉသေၵေႃႉ ၸႂ်ႉၵၼ်ၵိၼ်ၼႆ ၸွင်ႇႁဝ်းလႆႈယိၼ်း မၼ်းဢိမ်ႇယဝ်ႉ။ ၵမ်းၼႆႉ ၽုင်ႇသႅင်ႇဢမ်ႇၸႂ်ႈ ဢမ်ႇၸႂ်ႈ ႁႂ်ႈမၼ်းပဵၼ်ၵူႈပဵင်းႁင်းၽႂ်မၼ်းၼႆ လႆႈၵိၼ်ဢဝ်ႁင်းၽႂ်မၼ်း ၵိၼ်ဢဝ်ႁင်းၽႂ်မၼ်း ႁဵတ်းဢဝ်ႁင်းၽႂ်မၼ်း ၸိူင်ႉၼၼ်။ ၸႂ်သေၼႃႇ လူႇတၢၼ်းၵေႃႈ ၸႂ်သေၼႃႇ မိူၼ်ၵၼ်ၼေႃႈ၊ ဢမ်ႇမိူၼ်ၵၼ်ၼႆၵေႃႈ ဢၵျူဝ်းဢၼ်ၼႆႉ သိင်ႇၵုင်ႇၵေႃႈ ဢမ်ႇလႆႈမိူၼ်ၵၼ်။ တွၼ်ႈလၢမ်းႁႂ်ႈၸႂ်သေၼႃႇ မိူၼ်ၵၼ် မၼ်းၵွႆးလွႆး ပိူင်ႈပႅၵ်ႇၵၼ်ယူႇၵူၺ်း၊ ပိူင်ႈပႅၵ်ႇၵၼ်ယူႇၵူၺ်း။ သေႃးမၼသ သေႃးသေၼႃႇ ယေႃးၼိသေႃးမၼသိၵႃႇလ တၢင်းသႂ်ႇၸႂ်ၼႆႉ မၼ်းပဵင်းၵၼ်။ ၽူဝ်လႄႈမေးၵေႃႈ ဢမ်ႇတဵင်ႈၵၼ်လႆႈ၊ ပေႃႈလႄႈလုၵ်ႈၵေႃႈ ဢမ်ႇတဵင်ႈၵၼ်လႆႈ၊ မႄႈလႄႈလုၵ်ႈၵေႃႈ ဢမ်ႇတဵင်ႈၵၼ်လႆႈ၊ ပီႈလႄႈၼွင်ႉၵေႃႈ ဢမ်ႇတဵင်ႈၵၼ်လႆႈ။ မၼ်းတၢၼ်ႇၽႂ်တၢၼ်ႇမၼ်း ႁင်းၽႂ်မၼ်း မိူၼ်ၸိူင်ႉႁဝ်းတႅၼ်းၼႃႇ ပရိသၢတ်ႈၶဝ်တင်းလၢႆ ၶမ်ႈၼႆႉ ၶမ်ႈၼႆႉ ဢၼ်မႃးထွမ်ႇတြႃးၼႆႉ ဢႃႇၼိသင်ႇသ ဢၵျူဝ်း တေလႆႈပဵင်းၵၼ် ၸႂ်မၼ်းလႆႈပဵင်းၵၼ် ၼႂ်းၵွင်ႈလႄႈၵွင်ႈ ဢၼ်ယေႃးၼိသေႃးမၼသိၵရ မေႃသၢင်ႈၸႂ်လီလီငၢမ်းငၢမ်း ဢသုင်ႇဢမႃႉ ဢေႃးဝႃႇတ ပဵၼ်ၵႂၢမ်းတႆးႁေတႃႉၼႆၵေႃႈ ဢေႃႈ မၼ်းၸွမ်းၼင်ႇ သၽေႃးသၽႃႇဝတြႃး ၽြႃးပဵၼ်ၸဝ်ႈႁေႃးၼၼ်ႉ ၽြႃးပဵၼ်ၸဝ်ႈ သင်ဝႃႈဢဝ်ပႃႇလိတူဝ်ႁေႃး ဢဝ်ပေႃးၼႆၵေႃႈ ႁဝ်းတေဢမ်ႇႁူႉတီႈပွင်ႇ တူၺ်းလူၺ်ႈၼႆႉ ပွင်ႇပဵၼ်ၵႂၢမ်းတႆးႁဝ်းမႃးၼႆႉ ပဵၼ်ၵႂၢမ်းၼင်ႇသင်ႇ ၸိူင်ႉၼင်ႇသင်ႇသွၼ် ၵႂၢမ်းသုင်ႇမႃႉ ပႃႇလိတေႃႇၽြႃးပဵၼ်ၸဝ်ႈၼၼ်ႉ ၼင်ႇၵဝ်ႇလူင်ၼႆႉ မေႃသႂ်ႇၸႂ်သႂ်ႇၶေႃးလႄႈထွမ်ႇ ၸဝ်ႈသၢင်ႇဢွၼ်ႇႁေႃးၵေႃႈယဝ်ႉ ၵူၼ်းႁိူၼ်းႁေႃးၵေႃႈယဝ်ႉ မူႁေႃးမႃႁေႃးၵေႃႈယဝ်ႉ မိူဝ်ႈပၢၼ်ၼွၵ်ႈသႃႇသၼႃႇ ထွမ်ႇတုင်ႇတိလဝူတ်ႈမိၼ်း မူၶဝ်ႁေႃးပၼ်တြႃး ၶုၼ်ႁေႃၶမ်းမိူင်းပႃႇရႃႇၼသီႇၶဝ် ထွမ်ႇတြႃးတိင်ႇၵႂၢင်ယီႈၽၢၼ်း ထွမ်ႇတြႃးၼူၵ်ႉၶဵဝ် ထွမ်ႇတြႃးၼူၵ်ႉႁၢင်ႇသႃႇ ထွမ်ႇတြႃးၼူၵ်ႉယုင်းၶမ်း ၶဝ်ၸႃႉၵႂႃႇ သတ်းတိရိတ်ႉသၢၼ်ႇ ႁေႃးလွၼ်ႉလွၼ်ႉၼေႃႈ။ ၵွပ်ႈပိူဝ်ႈ ယေႃးၼိသေႃးမၼသိၵရ သၢင်ႈၸႂ်လီလီငၢမ်းငၢမ်း ဢေႃႈ တြႃးၽြႃးပဵၼ်ၸဝ်ႈလူင်ၼႆႉ ဢႃႇၼိသင်ႇသ ဢၼ်ယႂ်ႇၼမ်ၼႆႉၸႃႉ မႃးထွမ်ႇတြႃးၶမ်ႈၼႆႉၼႆႉ ပေႃးထွမ်ႇဢဝ်သဵင်လီ ပေႃးၼႆတႄႉ ဢမ်ႇၺႃးယဝ်ႉ ဢမ်ႇၺႃးယဝ်ႉ။ ဢေႃႈ ဢသုင်ႇဢမႃႉ မဵဝ်းၼႆႉၼႆႉ ပဵၼ်ၵႂၢမ်းဢလူဝ်ႇတေႃႇၽြႃးပဵၼ်ၸဝ်ႈလူင် ပေႃးသႂ်ႇၸႂ်ၸိူင်ႉၼႆ ပေႃးၼႆၸိုင် တၵႃႇမႃးယိင်းၸၢႆးၶဝ် သႂ်ႇၸႂ်ၸိူင်ႉၼႆ ယေႃးၼိသေႃးမၼသိၵရ တင်းဝႆႉၸႂ်သၢင်ႇထုၵ်ႇယဝ်ႉၼႆ ၼႆႉ ၸင်ႇဝႃႈ ၵၢမ်ႇၼႆႉ မၼ်းပဵၼ်ၵၢမ်ႇၽႂ်ၵၢမ်ႇမၼ်းၼႆႉ ၵူဝ်ပႅင်ႇၺႃး ၵူဝ်ပႅင်ႇ ၵူဝ်ပႅင်ႇ ႁင်းၽႂ်မၼ်းယဝ်ႉ။ ပဵၼ်ႁင်းၽႂ်မၼ်းၼၼ်ႉယဝ်ႉ။ ယေႃးၵၼ်ၼႆႉ ဢၼ်မႃးႁဵတ်း သမထဝိပသ်သၼႃႇ ၽႃႇဝၼႃႇ ၵမ်ႇမထၢၼ်းတြႃးၼႆႉၵေႃႈ ၼၼ်ႉၼႃႇ ၵႂႃႇၵမ်သိၼ်မၼ်းၵဝ်လႆႈၼၢင်းဢိူဝ်ႈၼႆ ဢမ်ႇလႆႈ။ ၵႂႃႇႁဵတ်းၽႃႇဝၼႃႇ ၵမ်ႇမထၢၼ်းမၼ်းၵဝ်လႆႈၼၢင်းၼႆၵေႃႈ ဢမ်ႇလႆႈ၊ ၵႂႃႇႁဵတ်းမၼ်းၵဝ်လႆႈဢူႈၼႆၵေႃႈ ဢမ်ႇလႆႈ။ ပီႈႁဵတ်းၵေႃႈပီႈလႆႈ ၼွင်ႉႁဵတ်းၵေႃႈၼွင်ႉလႆႈယဝ်ႉ။ တၢၼ်ႇၽႂ်တၢၼ်ႇမၼ်း တၢၼ်ႇၽႂ်တၢၼ်ႇမၼ်း ၵေႃႈၸိူင်ႉၼၼ်ၼႆ။ ၵၢမ်ႇႁဝ်း ဢၼ်ႁဝ်းႁဵတ်းဝႆႉယဝ်ႉၼၼ်ႉ ဢၼ်လႆႈဝႆႉၼၼ်ႉ ပေႃးၼႆ ၸင်ႇပဵၼ်မႃးၵၢမ်ႇၵၢမ်ႇမၼ်း ၼိမိတ်ႈၵတိၼိမိတ်ႈ ၸိူင်ႉဢၼ်ဝႃႈမႃးမိူဝ်ႈၵႆႈၼၼ်ႉၼႆ။ တၵႃႇတၵႃႇမ ယိင်းၸၢႆးႁဝ်းၶဝ် ၵူႈဝႃႈၶိင်းၵူၼ်း ၵၢမ်ႇလီၵၢမ်ႇမျၢတ်ႈ ႁိုဝ် တူၵ်းမႃးၼႂ်းႁူဝ်ၸႂ်ႁဝ်းၸဝ်ႈၵဝ်ႇ ႁဝ်းပဵၼ်ၵူၼ်းမႃး ၵႂႃႇယဵတ်ႈၶူၼ်ၵူၼ်းၼႆၸႃႉၼႆ ဢႃႇယုႁဝ်းဢမ်ႇထိုင် ပၢၵ်ႇဢသၢၵ်ႈႁဝ်းဢမ်ႇထိုင်ႁဵင် တၢင်းတၢႆမႃး မၼ်းၸမ်မႃးၼႃႇယဝ်ႉ ၸမ်မႃးၼႃႇ ႁင်းၽႂ်မၼ်းယဝ်ႉ။ ၵေႃႉဢမ်ႇတၢႆၼႆႉၵေႃႈ ဢမ်ႇမီးၸိူဝ်းပိူၼ်ႈတၢႆၵႂႃႇ ပိူၼ်ႈယၢမ်ႈၼႃႇလႄႈ ပိူၼ်ႈတၢႆၵေႃႈဢမ်ႇၸႂ်ႈ။ ပဵၼ်ၼိူဝ်ႉပဵၼ်လိူတ်ႈၸိူင်ႉႁဝ်းၼႆႉၵေႃႈ ဢၼ်ႁဝ်းၵိုတ်းတူဝ်လႄႈ ႁဝ်းၵျႃႉၼႃႇ ၼိူဝ်ႉၼင်ႁဝ်းၼႆႉ မၼ်းယူႇဝႆႉၼၵ်းၼၵ်းၸိူင်ႉၼႆလႄႈ မၼ်းၸၢင်ႈၼဝ်ႈၸၢင်ႈလၢၼ်ၼႆ ႁဝ်းၵျႃႉၼႃႇလႄႈ ႁဝ်းၵိုတ်းၵေႃႈဢမ်ႇၸႂ်ႈ ဢၶိင်ႇမၼ်းပႆႇထိုင်ၵူၺ်း။ ပေႃးမၼ်းတေထိုင်မႃး ပေႃးၼႆ ၵႅပ်ႉၵမ်းဢွၼ်ႇၵႂႃႇယဝ်ႉ။ တေႃႈလဵဝ်ၼႆႉယိူင်း တေႃႈလဵဝ်ၼႆႉယိူင်း ၶႅၼ်းၼႃႇၼႃႇ သတ်းတၼ်ႇတြႃႇၵၢပ်ႈ တုၵ်ႉပိတ်ႉၵၼ်ႇတြႃႇၵၢပ်ႈ ယေႃးၵၼ်ႇတြႃႇၵၢပ်ႈ ၵၢပ်ႈလူင်သၢမ်ပႃး ပေႃးပၼ်ႇဝႅင်းယဝ်ႉ ႁဝ်းၵုမ်ႇလပ်းတႃႁဝ်း ပေႃးၼႆ ပႆႇသႂ်ႇၽႃႇယူႇၼႆလႄႈ ႁႂ်ႈတိုၼ်ႇတူဝ်ၽႂ်မႃးၼႆႉ ၶိုၵ်ႉၶိုၵ်ႉၼႅတ်ႈၼႅတ်ႈ ႁင်းၽႂ်မႃးၼႆႉ ႁဵတ်းၽၢင်ႁၢင်ႈပွင်ၵၢၼ်လီ ၵွင်းမူးၵုသူဝ်ႇၼႆႉ တၵႃႇတၵႃႇမ ယိင်းၸၢႆးႁဝ်းၶဝ် ယႃႇပေထိူင်းထိူင်းငိူင်ႉငိူင်ႉၵၼ်။ ၽြႃးပဵၼ်ၸဝ်ႈၵေႃႈဝႃႈ ယႃႇပေႁဵတ်းထိူင်းၼႆၵေႃႈယဝ်ႉ။ ဢၽိတရေႇထ ၵလျႃႇၼေႇ ပႃႇပစိတ်ႉတံ ၼိဝႃႇရယေႇ။ ဢၽိတရေႇထ ၵလျႃႇၼေႇ ပႃႇပစိတ်ႉတံ ၼိဝႃႇရယေႇ။ တံ ပိၺိ ၵရေႃးတေႃး ပုၺ်ႇၺံ ပႃႇပတမိင်ႇ ရမတိ မၼေႃး။ ၼႂ်းပႃႇလိတေႃႇဝႃႈ ပုၺ်ႇၺံ ၵုသူဝ်ႇၵွင်းမူး ဢသူႇဢထူးၵူႈ ၵရေႃးတေႃး ပြုတေႃးလူၺ်ႈ မၼေႃး သတ်ႉတဝႃႇ လူၺ်ႈ စိတ်ႉတိ တၼ်ႇထၼုင်ႇၼေႇ တႃႇတိ။ ပေႃးတေႁဵတ်းၵၢၼ်လီၼႆတႄႉ ထမ်ႇမတႃႇ သတ်ႉတဝႃႇၼႆႉ မၼ်းမီးၸႂ်မိတ်ႉသရိယ မိတ်ႉသရိယ မိတ်ႉသရိယ ၸႂ်ထီႇလဵဝ် ယိုဝ်းယိုတ်းဝႃႈ ယိုဝ်းယိုတ်း ပေႃးတူၺ်းတီႈပုၵ်ႉၵူဝ်ႇၼၼ်ႉ ၸိူၵ်ႈၸႂ်မႃးၼႆၵေႃႈ ဢမ်ႇၶႂ်ႈလူႇ ဢဝ်ယိုဝ်းယိုတ်း ယိုဝ်းယိုတ်းၵႂႃႇ ၸိူင်ႉၼၼ်ၵေႃႈမီး။ သမ်ႉမႃးၸိူၵ်ႈၸႂ်တၢၼ်ႇႁိုဝ်တႃႉၵေႃႈ တေလူႇတေတၢၼ်း ယိုဝ်းယိုတ်း ယိုဝ်းယိုတ်းဝႃႈၼေႃႈ။ တၼ်ႇထၼုင်ႇၼေႇ တႃႇတေၸၢင်ႈတူၵ်းလိုၼ်းၵႂႃႇ ၸၢင်ႈယိုဝ်းယိုတ်းသုတ်းသိူင်ႇၶိုၼ်းယဝ်ႉဝႃႈ။ တတ်ႉမႃႇ ထူးၸွင်ႇ ၵလျႃႇၼေႇ ၵုသူဝ်ႇၵွင်းမူး ဢသူႇဢထူးၵူႈ ဢၽိတရေႇထ သေႃးတၺင်ႇ ပြုၸၵုင်ႇလေႃး။ ၵၢၼ်လီၵွင်းမူးၵုသူဝ်ႇၼႆႉ ပေႃးႁၵ်ႉတူဝ်ၸႂ်ၸဝ်ႈၵဝ်ႇ ပေႃးၼႆၸိုင် ႁဵတ်းၽႂ်ၽႂ်ဝႃႈ ယႃႇပေထိူင်းထိူင်းဝႃႈၼေႃႈ။ ယႃႇႁႃႉၼၼ်ႉၵေႃႈ ၸိူင်ႉၼႆဢႃႈ။ တႄႉႁဵတ်းတႃႇၼၼႆႉ ႁဵတ်းၵမ်းလဵဝ်လႄႈ။ ပေႃးၵမ်သိၼ်သီႇလၼႆႉ ၵမ်မၼ်းမၼ်း ႁႃပေႃးဢႃးၵူဝ်းလႆႈဝႆႉၵမ်းလဵဝ်။ ပေႃးႁဵတ်းၽႃႇဝၼႃႇၵမ်ႇမထၢၼ်းၼႆႉ ၵႂႃႇပတ်ႉၵမ်းလဵဝ်လႃႈ။ မၼ်းဢမ်ႇလူဝ်ႇဝႃႈဢီႈသင်လူင်လၢင်ဢႃႈ၊ မၼ်းဢမ်ႇလူဝ်ႇဝႃႈဢီႈသင်လူင်လၢင်။ ၽႂ်မႃးၶုၵ်းၶႅဝ်ၵေႃႈ ဢမ်ႇၸႂ်ႈ လူဝ်ႇၶတ်းၸႂ်ၵျူဝ်းၸႃး ႁဵတ်းၽႂ်ၽႂ်ယဝ်ႉ။ တတ်ႉမႃႇ ထူးၸွင်ႇ မၼေႃး သတ်ႉတဝႃႇ တု ဢိသိတိ ပႃႇပတမိင်ႇ မၵွင်းမူးၼႆႉ ရမတိ မူၺ်ႇလဵဝ် ပျေႃႇပႃးတႃႇတီႈ။ သတ်ႉတဝႃႇၶဝ်ၼႆႉ ၵတိၵၢၼ်လီၼၼ်ႉ ၵွပ်ႈပိူဝ်ႈႁူဝ်ၸႂ်ၶဝ် မိူၼ်ႁိုဝ်မိူၼ်မႅင်းမူၼ်းၼႆႉ ၵတိၵၢၼ်လီၼၼ်ႉ ၶဝ်မိုတ်ႈၵျိူၵ်ႈၼႃႇဝႃႈ။ ႁူဝ်ၸႂ်မိူၼ်မႅင်းမူၼ်း ၸိူင်ႉႁိုဝ် မႅင်းမူၼ်းတွၼ်ႈၼႃႇတွမ်မွၵ်ႇၶႃႈ၊ မႅင်းမူၼ်းတွၼ်ႈတွမ်မွၵ်ႇ။ ၵႃႈလႂ်တူႇ ၵႃႈလႂ်ၼဝ်ႈ ၶီႈမူ ၶီႈမႃ ၶီႈမူၼ်ႈ ဢသၢၵ်ႈမီးၵႂႃႇ တူႇတူႇၼဝ်ႈၼဝ်ႈ ဝူဝ်းတူႇၵႂၢႆးၼဝ်ႈ လူင်ၸိူဝ်းၼၼ်ႉ ပေႃးၼႆ မႅင်းမူၼ်းမေႃႁိုၼ်း ႁိုၼ်းၼေႃႈ။ မႅင်းမူၼ်းမေႃႁိုၼ်း မိူၼ်ၼၼ်ၼႃႇ ႁူဝ်ၸႂ်သတ်ႉတဝႃႇ မိူၼ်မႅင်းမူၼ်းဝႃႈ ၽၢၼ်ႇ ၸင်ႇဝႃႈ မၵ်ႉထိၵႃႇယဵၼ်ႇတုတိ ပုတ်ႉတိင်ႇ ဢတိ ဢပုၵ်ႉၵေႃးရမ်ႇ ဢတိမူႇလႅဝ်ႇ ပျေႃႇပႃႇဢိ။ မႅင်းမူၼ်းၶဝ် မိူဝ်ႈၸိပ်ႇတူႇတီႈၼဝ်ႈ ႁူဝ်ၸႂ်ၵူၼ်း ပုထုၸၼ်ႇၶဝ်ၼႆႉၵေႃႈ မၼ်းၸၢင်ႈမိူၼ်ၸိူင်ႉမႅင်းမူၼ်းၼၼ်ႉ မၼ်းၸၢင်ႈမိူဝ်ႈၸိပ်ႇတူႇတီႈၼဝ်ႈဢႃႈ။ ၸိူဝ်းဢၼ်ၶၢၼ်ႉမီးဝေးသေၵႃႈ ပိၺ်ႇၺႃႇသိ သူႇတေႃႇၵွင်း ၶၢၼ်ႉထွမ်ႇတြႃး ၶၢၼ်ႉၶတ်းၸႂ်ၵျူဝ်းၸႃး ၵၢၼ်လီ ၵၢၼ်ထွတ်ႈ ၵၢၼ်တႃႇၼ သီႇလ ၽႃႇဝၼႃႇ ၶႅၼ်းၼႃႇၼႆၼေႃႈ ႁူဝ်ၸႂ်မၼ်းၶႅၼ်းထီႇၼဵဝ်ၼႃႇၼႃႇယဝ်ႉ။ ၵူၼ်းဢၼ်လႆႈႁဵတ်းၵေႃႉပိၺ်ႇၺႃႇသိ သူႇတေႃႇၵွင်းတြႃး မိူဝ်ႈၼႆႉ ဢၼ်ၼႆႉ ႁူဝ်ၸႂ်မၼ်းၼႆႉ မိူၼ်ႁိုဝ်လႃႇ ၽမႃႇလႃႇ ပိတုင်ႇတုတိ ပုပ်ႉၽင်ႇ ပၢၼ်ႇဝူဝ်ႇ ရမ်ႇမတိ မူႇလႅဝ်ႇ ပျေႃႇပႃႇဢိ။ မႅင်းပူႇၶဝ်ၼႆႉ မိုတ်ႈမွၵ်ႇဝႃႈ မွၵ်ႇမီးၵႃႈလႂ်ၵေႃႈ တွမ်ၵၼ်ၼၼ်ႉၼႃႇ ၶဝ်ဢမ်ႇတွမ် ယႃႇတွမ်တူႇတွမ်ၼဝ်ႈႁေ ပွၵ်ႈဝႃႈ။ ႁူဝ်ၸႂ်ၵူၼ်းႁဝ်းၼႆႉၵေႃႈ ဢၼ်ႁဵတ်းၵေႃႉပိၺ်ႇၺႃႇသိ သူႇတေႃႇၵွင်းၼၼ်ႉ ပေႃးၼႆၸိုင် မၼ်းၸၢင်ႈမိုတ်ႈ တႃႇၼ သီႇလ ၽႃႇဝၼႃႇ ၵမ်ႇမထၢၼ်းတြႃး မၼ်းၸၢင်ႈၶတ်းၸႂ်ၵျူဝ်းၸႃး ၵၢၼ်လီ ၵၢၼ်ထွတ်ႈ ၵၢၼ်မျၢတ်ႈၼႃႇ မၼ်းၸၢင်ႈႁဵတ်းၶၼ်ၵၼ်ၽႂ်းၽႂ်းဢႃႈ။ မၼ်းမိူၼ်ၸိူင်ႉၼင်ႇ မႅင်းပူႇတွမ်မွၵ်ႇၼၼ်ႉယဝ်ႉၼႃႇ။ ပိူဝ်ႈၼႆလႄႈ ပႃႇပႃႇမၵင်ႇ ႁူႇမႃႇၼိ ပႃႇပႃႇမၵင်ႇ ႁူႇမႃႇၼိ ဝႃႇရယေႇ တမေႇယႃႇယီႇ ၽႂ်ႁၼ်တၵ်ႉသီႇတႃႇပႅတ်ႈၵၢၼ် ဢၼ်ၸႂ်ဢမ်ႇလီဢႃႈ ၼႆႉ လူဝ်ႇသုင်းမႃးဢဝ်ၸႂ်ၽႂ်ၸႂ်မၼ်းၼႆၵူၺ်းၼေႃႈ။ ႁဝ်းပဵၼ်သူႇတေႃႇၵွင်းမႃးၵေႃႈ သုင်းမႃးဢဝ်ၸႂ်ၼႆၵူၺ်း။ ႁဝ်းပဵၼ်ၵူၼ်းယုတ်ႈမႃးၵေႃႈ မီးတီႈၸႂ်ၼႆၵူၺ်း၊ မီးတီႈၸႂ်ၼႆၵူၺ်းၵူၺ်းဢႃႈ။ မၼေႃးပုပ်ႉပင်ႇၵမႃႇထမ်ႇမႃႇ မၼေႃးတေႇထမၼေႃးမယ မၼႃႇတႃႇသိ ပတုထေၼ ၽႃႇတတိဝႃႇ ၵရေႃးတိဝႃႇ တတေႃးၼင်ႇ တုၵ်ႉၶမၼုၺ်ႇတိ။ မီးတီႈၸႂ်ၼႆၵူၺ်း။ ႁဝ်းႁဵတ်းၵၢၼ်လီၼႆၵေႃႈ ၵွင်းမူးၵုသူဝ်ႇၵၢၼ်လီၼၼ်ႉ တေၸိူင်ႉမိူၼ်ၸိူင်ႉမၢၵ်ႇလေႃႉ ဢီႈၸွမ်းတိၼ်ႁွႆးဝူဝ်းဢႃႈ၊ ႁွႆးတိၼ်ဝူဝ်းၼၼ်ႉၼႃႇ တိၼ်ၵႂႃႇၸွမ်းတိၵ်းတိၵ်းၸိူင်ႉၼၼ်ယဝ်ႉ။ ႁဵတ်းၵၢၼ်လီၼႆႉ ဢၵုသူဝ်ႇတေၵႂႃႇၸွမ်းတိၵ်းတိၵ်း မိူၼ်ၸိူင်ႉၼၼ်ၼႃႇ၊ ၵႂႃႇၸွမ်းဢဝ်ၸိူင်ႉၼၼ်။ ၵၢၼ်လီ ၵွင်းမူးၵုသူဝ်ႇ ၵၢၼ်လီ ၵၢၼ်ဢၵုသူဝ်ႇၼႆႉၵေႃႈ လႅၼ်ႈၵႂႃႇၸွမ်းတိၵ်းတိၵ်း တေမိူၼ်ၸိူင်ႉၼင်ႇ မၢၵ်ႇလေႃႉ ဢီႈၸွမ်းႁွႆးတိၼ်ဝူဝ်းၼၼ်ႉယဝ်ႉၼႆ။ ပိူဝ်ႈၼႆ ၵၢၼ်ဢမ်ႇလီတင်းသဵင်ႈ ပဵၼ် ပဵၼ် ႁဝ်းပေႃးပဵၼ်မႃး ၵၢၼ်လီ ၵၢၼ်ထွတ်ႈ ၵၢၼ်မျၢတ်ႈ လူဝ်ႇႁဵတ်းၽႂ်းၽႂ်းယဝ်ႉ၊ လူဝ်ႇႁဵတ်းၽႂ်းၽႂ်းယဝ်ႉ။ ႁဝ်းပေႃးပဵၼ်ၵူဝ်ပဵၼ်တူဝ်ၸဝ်ႈႁဝ်းၸဝ်ႈၵဝ်ႇၼၼ်ႉ မီးငိုၼ်း မီးၶမ်း မီးၵႅဝ်ႈ မီးသႅင် ဢုတ်ႉၸႃႇပိတ်ႉၸေး မႃးလႃး ဝူဝ်းၵႂၢႆး ပဵၼ်မိုၼ်ႇပဵၼ်သႅၼ် ၼႂ်းၵုတ်ႉတေႇသၼ်ႇ တေႇပၵေႃးတိ သီႇတႃႉ ၵေႃႈ ပႆႇၸႂ်ႈၵူဝ်ပဵၼ်ႁဝ်း တိုၵ်ႉပဵၼ်ၶုင်သႅင်လူး ၽႂ်ၵူၺ်းၵူၺ်းလႃႇ သႅင်မၼ်းၼႆႉ မဵၼ်ယေႇမီးၶူဝ်း မၶဵၼ်ၼူဝ်ႇ ငၢမ်းယူႇယၢၼ်ႇပူႇ။ ၶုၼ်ၶဝ်ဝႃႈ ၶုၼ်ၶဝ်ဝႃႈ ၶုၼ်ၵေႃႈ ၼမ်ၼႆၵျႃႉၼႃႇ၊ ၶုၼ်ပေႃးၼႆၵေႃႈ ပေႃးယဝ်ႉၵႂႃႇ၊ ၶုၼ်ၵေႃႈ ၼမ်ၼႆၵျႃႉ၊ တၢင်းႁဝ်းၵေႃႈ လူဝ်ႇလႆႈ တၢင်းၼၼ်ႉၵေႃႈ လူဝ်ႇလႆႈ တၢင်းၼႆႉၵေႃႈ လူဝ်ႇလႆႈ ဢဝ်မႃးလႄႈ ၼႆၵမ်းလဵဝ်ဢႃႈ။ ၶုၼ်ၵေႃႈဝႃႈ သႅင်ဝႃႈ ၼမ်ႉၵေႃႈဝႃႈ သႅင်ဝႃႈ ဢၼ်မိူင်းႁဝ်း မိူင်းလွႆႁဝ်းၼႆႉတႄႉ ၼမ်ႉလႃႈလီလူၵ်ႈတႄႉၵေႃႈ ဢမ်ႇပေႃးမီးၼေႃႈ၊ ထွမ်ႇလူး မိူင်းမၢၼ်ႈၶဝ်သင်ၶဝ် မိူင်းၵလႃးၶဝ် ၼမ်ႉလူၵ်ႈၵႂႃႇ ပဵၼ်ၵုၵ်ႉတီႈသၼ်ႇၶေႇ ပဵၼ်သိင်းပဵၼ်သၢၼ်း ၼမ်ႉလူၵ်ႈၵႂႃႇၸိူဝ်းၼၼ်ႉၼႃႇ။ ၶုၼ်ၵေႃႈ ပဵၼ်ယၢၼ်ႇသူႇမဵဝ်းဝႃႈ၊ ၼမ်ႉၵေႃႈ ပဵၼ်ယၢၼ်ႇသူႇမဵဝ်းဝႃႈ၊ ၾႆးၵေႃႈ ယၢၼ်ႇသူႇမဵဝ်းဝႃႈ။ ၾႆးသမ်ႉမႆႈပႅတ်ႈ။ မိူင်းၼၼ်ႉမိူင်းၼႆႉ ၾႆးမႆႈ တူၺ်းလူး မိူင်းမၢၼ်ႈ မၢၼ်ႈလေးၶဝ် ပီၼႆႉမႆႈၵႂႃႇ လင်ႁိူၼ်းပွင်းပဵၼ်ၶဵင်ပၢႆမႃး ၵျွင်းၼႆႉ ဢၼ်သဵင်ႈလၢၼ်ႉလၢႆလၢၼ်ႉလၢႆသႅၼ် လၢႆလၢၼ်ႉလူးၵွၼ်ႇ။ ၸိူဝ်းၼၼ်ႉ မႆႈပႃးၵႂႃႇ ၼွင်ႉ ၾႆးမႆႈၸိူဝ်းၼၼ်ႉ ၼၼ်ႉမႃးပဵၼ်ယၢၼ်ႇသုင်ဢႃႈ။ မီးၼီႈမီးၶူဝ်း မၶဵတ်ႉၼူဝ်းဢႃႈ၊ မၶဵတ်ႉၼူဝ်းၼႆႉ ပႃးလုၵ်ႈလၢင်းၵၢင်ၵဝ်ႁၢႆႉ လုၵ်ႈလၢင်းႁဝ်း လုၵ်ႈၸၢႆးႁဝ်းလႄႈသင် လုၵ်ႈယိင်းလႄႈသင် လုၵ်ႈယိင်းႁၢႆႉ ၸၢင်ႈဢဝ်ၽိုင်ႈဢႃႈ၊ လုၵ်ႈၸၢႆးႁၢႆႉ ၸၢင်ႈဢဝ်ၽိုင်ႈဢႃႈ။ တေႃႈလဵဝ် ၵိၼ်ယႃႈလမ်ၽိူၵ်ႇၼႃႇ ယိၼ်းၶၢဝ်ႇမိူင်းပိူၼ်ႈၼႆၼေႃႈ။ မိူင်းပၼ်ႇၼႆႉ တႄႉမီးသဵင်ႈၼႃႇ ယႃႈလမ်ၽိူၵ်ႇဝႃႈ မၼ်းပဵၼ်ႁိုဝ် ႁဝ်းႁၼ်ထုၼ်ဝႆႉၽိူၵ်ႇ ၸိူင်ႉၼႆ မၶဵတ်ႉၼူဝ်းၼႃႇ ၵူၼ်းၸင်းၵၼ် ၵူၼ်းႁဵတ်းယၢၼ်ႇသူႇၵၼ် လိၵ်ႈၸၢင်ႈၺႅၼ်ႈသႅၼ်း ႁၼ်ပိူၼ်ႈႁဵတ်းၵၢၼ်လီ ၵွင်းမူးၵုသူဝ်ႇ မၼ်းၸူမ်း မၼ်းၸင်း သူတေပိူၼ်ႈႁဵတ်းၵၢၼ်လီၼႆဢႃႈ မၼ်းတေဢမ်ႇၸွမ်းၸူမ်းၸွမ်းၼႆ ဢိတ်းၼၼ်ႉၼႆ ၸႂ်မဵဝ်းၼၼ်ႉ ၸႂ်ၵူၼ်းမိူၵ်ႈမီးၼႂ်းမၼ်းၼႆႉ ႁဵတ်းၵေႃႉၵူၼ်းမိူၵ်ႈ ႁဵတ်းၵေႃႉၵူၼ်းမိူၵ်ႈ ဢၼ်ဝႃႈၼႆႉၼႆၵေႃႈ မီးၵႃႈၸႂ်ႁဝ်းၼႆႉၵွႆးယဝ်ႉဢႃႈ။ ႁဵတ်းၵၢၼ်လီ ၵွင်းမူးၵုသူဝ်ႇ ႁဵတ်းၵေႃႉသူႇတေႃႇၵွင်း မီးၸႂ်ႁဝ်းၼႆႉၵွႆးယဝ်ႉ ၼႆႉ ၸင်ႇဝႃႈ ဢသေႇဝၼႃႇ သ ပႃႇရႃႇၼံ ပၼ်ႇတိတႃႇၼိၼ်ႇ သ သေႇဝၼႃႇ ပူႇၸႃႇ သ ပူႇၸႃႇၼိယႃႇၼံ ဢိတံ မင်ႇၵလမုတ်ႉတမံ။ လႆႈယင်းၽႂ်မၼ်းယူႇၼႆတႄႉ တၵႃႇတၵႃႇမ ယိင်းၸၢႆးၶဝ် တၵႃႇၸၢႆးၶဝ် လႄႈ ၸိူဝ်းယၢမ်ႈယူႇၵျွင်း လႆႈယင်းၽႂ်မၼ်းဝႃႈၼႆ ဢၼ်တႄႉ ၼေႃႈ။ ၸဝ်ႈရႁၢၼ်းၶဝ် ၸဝ်ႈလႆႈယင်းၽႂ်မၼ်းၼႆႉ ပေႃးတေဝႃႈ ပုတ်ႉထ ဢုၼႃႇတ ၽႃႇရၼင်ႇ သူမႆႈတုၵု ယႃႇသေႇဝၼႃႇ သၸိမ မှီဝဲမသႄႈၵႃႇယ ၶျိၼ်ႇတီႇလၵင်ႇ ပၼ်ႇတိတႃႇၼင်ႇ ပိၺ်ႇၺႃႇသီႇတေႃး သူတုၵု ယႃႇသေႇဝၼႃႇ သၸိ မှီဝဲသႄႈၵႃႇယ ၶျိၼ်ႇတီႇလၵင်ႇ ပူႇၸၼီႇယႃႇၼင်ႇ ပူႇၸေႃႇထႆႇတေႃး သူတုၵု ယႃႇပူႇၸႃႇ သၸိ ပူႇၸေႃႇယ ၶျိၼ်ႇတီႇလၵင်ႇ ဢထိသီႇ ဢေႇတံ ဢီႈ သုံးပါးသော တရားသည်လျှင် ဥတ္တမံ မြတ်စွာသော မင်္ဂလံ မင်္ဂလာမည်ဟု၍ တွင် သင်နတ်သားသည် ကနာဟိ မှတ်လေလော။ ၼႆႉ မင်ႇၵလႃႇ 10 ပုၵ်ႈၼႆႉ ၽြႃးပဵၼ်ၸဝ်ႈႁေႃး ပထမမင်ႇၵလႃႇတြႃးၼႆႉ ႁႂ်ႈႁဵတ်းၵေႃႉ လွင်ႈဢၼ်ႁဝ်း ဢမ်ႇလႆႈႁဵတ်းၵေႃႉၵူၼ်းယုတ်ႈၵူၼ်းမိူၵ်ႈၼၼ်ႉ ၼႆႉပဵၼ်မင်ႇၵလႃႇဢၼ်ၼိုင်ႈဝႃႈ။ လွင်ႈႁဝ်းလႆႈႁဵတ်းၵေႃႉပိၺ်ႇၺႃႇသီႇ သူႇတေႃႇၵွင်းၶဝ်ၼႆႉ ပဵၼ်မင်ႇၵလႃႇဢၼ်ၼိုင်ႈဝႃႈ။ တီႈလီပူႇၸေႃႇ ႁဝ်းလႆႈပူႇၸေႃႇၼၼ်ႉ ၼႆႉပဵၼ်မင်ႇၵလႃႇဢၼ်ၼိုင်ႈဝႃႈ။ ၼင်ႇၵဝ်ႇဝႃႈ မႃးတြႃးသၢမ်ပိူင်ၼႆႉ မၼ်းမျၢတ်ႈၼႃႇၼႆ ၸင်ႇႁွင်ႉဝႃႈ မင်ႇၵလႃႇယဝ်ႉၼႆ။ မီးသၢမ်ပိူင်ဝႆႉ ၵႃႈငဝ်ႈၼႆႉ ဢထိပ်ႉပႄႇမၼ်း သမ်ႉလူဝ်ႇႁႃထႅင်ႈလူးၵွၼ်ႇၼေႃႈ။ ၼွၼ်းယူႇၼႂ်းႁိူၼ်းႁၢင်ႈၶႃႈၼႆႉ ၼွၼ်းၼႆႉ ဝူၼ်ႉၸႂ်တူၺ်း ပႃႇၸၢမ်ႇဢၼ်ၼၼ်ႉဢၼ်ၼႆႉ ၵၢၼ်ဢမ်ႇမီးလႆႈလွင်ႈလႆႈတႃသင် ဝူၼ်ႉဢဝ်ၵေႃႈဢမ်ႇယဝ်ႉ ဝူၼ်ႉဢဝ်ၵေႃႈဢမ်ႇယဝ်ႉ ၵေႃႈဝူၼ်ႉၸွမ်းႁႆႈၸွမ်းၼႃး ၸွမ်းတိုၵ်းႁႆႈလွၵ်းၼႃး ဝူၼ်ႉၸွမ်းလွင်ႈၵႃႉတၢင်းၶၢႆ ဝူၼ်ႉၸွမ်းလုၵ်ႈလၢင်းၼၢင်းမေး ဝူၼ်ႉၸွမ်းၸဝ်ႈၸွမ်းၽူဝ် ဝူၼ်ႉၸွမ်းလွင်ႈထုၵ်ႇၼီႈၶမ်ၶွင်ၵၼ် လူဝ်ႇတႅၼ်းၼီႈတႅၼ်းၶွတ်ႇ လူဝ်ႇလႆႈ ဢၸႃႉမီးၵႂႃႇၸိူဝ်းၼၼ်ႉ ႁဵတ်းၵေႃႉၵူၼ်းမိူၵ်ႈသဵင်ႈသဵင်ႈဢႃႈၼေႃႈ။ ႁဵတ်းသင်ႁွင်ႉဝႃႈၵူၼ်းမိူၵ်ႈ ႁွင်ႉၸွမ်းႁႆႈၸွမ်းၼႃးဝႃႈပဵၼ်ၵူၼ်းမိူၵ်ႈလႃႇ ၸွမ်းလုၵ်ႈၸွမ်းလၢင်းဝႃႈပဵၼ်ၵူၼ်းမိူၵ်ႈလႃႇ မိူၵ်ႈယဝ်ႉ။ မၼ်းပဵၼ်ၵိလေႇသႃႇ ၼႂ်းၵိလေႇသႃႇတြႃးၼၼ်ႉ ႁူမ်ႈၶဝ်ႈပၢႆးဢဝ်လႄႈ ၵႃႇမတၼ်ႇႁႃႇ ၽဝတၼ်ႇႁႃႇ ဢၼ်ဝႃႈၼၼ်ႉ မၼ်းပဵၼ်မႃးၵႃႈၼၼ်ႉၼၼ်ႉ ပဵၼ်ၸႂ်ဢၵုသူဝ်ႇလူင်ဢႃႈ။ ဝူၼ်ႉယူႇၼႂ်းတီႈၼွၼ်းမၼ်းၼၼ်ႉၵေႃႈ ႁဵတ်းၵေႃႉၵူၼ်းမိူၵ်ႈၵူႈတင်းၶိုၼ်းယဝ်ႉ ၼွၼ်းလပ်းၵေႃႈ ၽူႈယိင်းၼွၼ်းလပ်းၵေႃႈ ၸႂ်ၸပ်းၵူပ်ႉၵူၼ်းၸၢႆးၼႃႈၼုမ်ႇ ၽူႈၸၢႆးၼွၼ်းလပ်းၸမ်ႉၸႂ် ၽူႈၸၢႆးၼွၼ်းလပ်း ၸႂ်ၸပ်းၵူပ်ႉယိင်းၼၢင်းၼႃႈၼုမ်ႇ ၽူႈယိင်းၼွၼ်းလပ်းၸမ်ႉၸႂ် ၽႂ်ၵူပ်ႉယိင်းၶုမ်ၵူၼ်းၸၢႆး ယႃႇႁၼ်ၼွၼ်းလပ်းၸမ်ႉၸႂ် ၸမ်တြႃးမူႇၶိုၼ်ႈလၢႆးလွတ်ႈလိၵ်ႈ ၼႆဝႃႈ ပိူၼ်ႈတႅမ်ႈဝႆႉၼႂ်းလိၵ်ႈပိူၼ်ႈၼႃႇ။ ၸိူင်ႉၼၼ်ၼႃႇ